မိူင်း ႁဵတ်းၸွမ်းသေပုတ်ႈသူၵႂႃႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းဢေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈမႃးႁဵတ်းဝုၼ် လိူဝ်ၼင်ႈလိၼ်ဢၼ်ပဵၼ်တႃႇသူ ဢၢင်ႈႁႂ်ႈၸၢင်ႈလႆႈၶိုၼ်းမိူင်းသူ ႁူဝ်ႁဵင်ပီၵႃႈမၼ်းၶႂ်ႈ ယႃႇပေၶီၸိူင်ႉႁိုဝ် ဝၼ်းမၼ်းပေထိုင်ပုၼ်ႈႁဝ်း ယႃႇပေၼႅင်ႈၸိူင်ႉႁိုဝ် ပေႃးဢၼ်ပဵၼ်ဢၼ်သူ မိူၼ်ၽွမ်ႉၵၼ်တႄႉ ဢမ်ႇႁိုင်သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ ၵွပ်ႈပိူဝ်ႈဝႃႈ ပိူၼ်ႈမႃးႁဵတ်းဝုၼ် လိူဝ်ၼင်ႈလိၼ်ဢၼ်ပဵၼ်တႃႇသူ ဢၢင်ႈႁႂ်ႈၸၢင်ႈလႆႈၶိုၼ်းမိူင်းသူ ႁူဝ်ႁဵင်ပီၵႃႈမၼ်းၶႂ်ႈ ယႃႇပေၶီၸိူင်ႉႁိုဝ် ဝၼ်းမၼ်းတေထိုင်ပုၼ်ႈႁဝ်း ယႃႇပေၼႅင်ႈၸိူင်ႉႁိုဝ် ပေႃးဢၼ်ဢဵၼ်ဢၢၼ်းသူ မိူၼ်ၽွမ်ႉၵၼ်တႄႉ ဢမ်ႇႁိုင်သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ ယႃႇဝႆႉပႅတ်ႈၵၢၼ်ဝၢၼ်ႈမိူင်းလႄႈ။ သင်ယိူင်းမၢႆ ၸိူဝ်းႁဝ်းတေလႆႈၽႅဝ်ယူႇ။ သေ ဢဝ်ပုၼ်ႈၽွၼ်း ၵဵဝ်ႇပၢင်ၼၼ်ႉၵႂႃႇသေ မၢႆၶပ်ႉၼိုင်ႈ ပုတ်ႉၽုၺ်ႇပၢင်ၵဵဝ်ႇႁဝ်းၼႆၶႃႈ။ ၵဵဝ်ႇလူၺ်ႈ ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း တေမႃးႁဵတ်းပဵၼ်ပၢင်သပ်းလႅင်း ႁူပ်ႉထူပ်းပေႃႈမႄႈၵူၼ်းမိူင်းၼႆ ပၢင်ၵဵဝ်ႇႁဝ်းၶႃႈ တေဢဝ်ၶိင်ႇယၢမ်းၼႆႉၵႂႃႇ ပိုတ်ႇၽုၺ်ႇၵႂႃႇၶႃႈယဝ်ႉဢေႃႈ။ ထိုင်မႃးမၢႆၶပ်ႉသွင် ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း သပ်းလႅင်းၼႄပေႃႈမႄႈၵူၼ်းမိူင်းၼႆၶႃႈ။ ၽိတ်ႈႁပ်ႉဢဝ် ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်းႁဝ်း ၶႅၼ်းတေႃႈသပ်းလႅင်းၼႄပေႃႈမႄႈၵူၼ်းမိူင်းသေၵမ်းၼႆၶႃႈ။ မႂ်ႇသုင်ၶႃႈ ပေႃႈမႄႈၵူၼ်းမိူင်း။ ႁဝ်းမႃးႁူပ်ႉပေႃႈမႄႈ ပဵၼ်ပွၵ်ႈထီႉၼိုင်ႈ လႆႈႁၼ်ပီႈၼွင်ႉၵူၼ်းမိူင်းႁဝ်းၶဝ် မႃးပႂ်ႉႁပ်ႉတွၼ်ႈ ၼႆ ယိၼ်းလီယိၼ်းၸူမ်းတႄႉတႄႉ။ ၵွပ်ႈပိူဝ်ႈ ႁဝ်းၼတ်ႉဝႆႉ ၶၢဝ်းယၢမ်းမၼ်း မၼ်းတူၵ်းလိုၼ်းၵႂႃႇ။ ၵွပ်ႈပိူဝ်ႈႁဝ်းမႃး ႁဝ်းလႆႈၶၢမ်ႈလႅၼ် မႃးၸၢၵ်ႇၶၢဝ်းယၢမ်းပႅတ်ႈတီႈ တမ်းရူတ်ႇ ပီႈၼွင်ႉမိူင်းၶႄႇ ၶႂ်ႈႁူႉၸၵ်း ၵေႃႈလႆႈမႃးၸၢၵ်ႇၶၢဝ်းယၢမ်းပႅတ်ႈၵႃႈၼၼ်ႉ။ ၶႃႈယုမ်ႇယမ်ဝႃႈ သူၸဝ်ႈၸိူဝ်းၼႆႉ တေတွပ်ႇမႆႈၶဝ်ႈ ၶၢဝ်းယၢမ်းႁဝ်း ႁဝ်းမီးၵႄႇ ၶႃႈတေလၢတ်ႈပၼ် သူၸဝ်ႈၼႆႉ တေမီးယူႇ သၢမ်ႁူဝ်ၶေႃႈ ယႂ်ႇယႂ်ႇ။ သၢမ်ႁူဝ်ၶေႃႈယႂ်ႇယႂ်ႇၼႆႉ ပဵၼ်သင်ၼႆ ႁူဝ်ၶေႃႈၼိုင်ႈၼႆႉ လွင်ႈၽွမ်ႉႁူမ်ႈ။ ၵၢၼ်ၽွမ်ႉႁူမ်ႈၼႆႉ ပဵၼ်ၵၢၵ်ႇသေႃးလူင် ပုၼ်ႈတႃႇတေၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းၽွမ်ႉႁူမ်ႈၵၼ် ၸွင်ႇႁဝ်းတေယူႇၵတ်းယဵၼ်ၶႃႈ။ ၵတ်းယဵၼ်ၶႃႈ။ ဢၼ်ၼႆႉ လမ်ႇလွင်ႈတီႈသုတ်း တေလၢတ်ႈ ၵၢၼ်ၽွမ်ႉႁူမ်ႈ။ ထီႉသွင် ပေႃးလၢတ်ႈၵၢၼ်ၽွမ်ႉႁူမ်ႈၼႆၵေႃႈ ၵူၼ်းႁဝ်း ဢၼ်ၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပဵၼ်သင်။ ၶႂ်ႈမၢၵ်ႈမီး ၶႂ်ႈၵတ်းယဵၼ် ၸွင်ႇၸႂ်ႈၶႃႈ။ ၶႂ်ႈမၢၵ်ႈမီး ၶႂ်ႈၵတ်းယဵၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ဢၼ်ၼႆႉပဵၼ်တၢင်းမုင်ႈမွင်း ၵူၼ်းႁဝ်းၵူႈၵေႃႉယဝ်ႉ။ ထီႉသၢမ်ၼႆႉ ၽူႈၸုမ်းႁဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁဝ်းၽိုတ်ႉသိုၵ်း လူင်းလၢႆးမိုဝ်း NCA ဢၼ်ဝႃႈၼၼ်ႉ NCA ၼႆႉ မၼ်းပဵၼ်ဢီႈသင် ၶႃႈတေလၢတ်ႈပၼ်သူ ပွတ်းပွတ်းဢွၼ်ႇ သၢမ်ၶေႃႈႁူဝ်မၼ်း ၶႃႈၼႃႈ။ လွင်ႈၽွမ်ႉႁူမ်ႈမႃး ဢွၼ်တၢင်းၵွၼ်ႇ ၸွင်ႇသူၸဝ်ႈႁၵ်ႉၵၼ်ၶႃႈၼႃႈ၊ ၸွင်ႇသူၸဝ်ႈၽွမ်ႉၵၼ်။ ဢူဝ်ႈ ပေႃးၵိၼ်လဝ်ႈမဝ်းမႃး လႆႈတႃႇၽူဝ်ၵၼ်ၼႆယဝ်ႉ ၼႃႈ။ ၵၢၼ်ၽွမ်ႉႁူမ်ႈၼႆႉၼႃႈ လၢတ်ႈငၢႆႈ ႁဵတ်းယၢပ်ႇၼႃႇၶႃႈ သူၸဝ်ႈၶႂ်ႈႁူႉ။ လူဝ်ႇၽွမ်ႉႁူမ်ႈၵၼ်ဢေႃႈၼႆ ဢွၼ်ၵၼ်တုၵ်းယွၼ်း။ ပႃႇတီႇလူဝ်ႇၽွမ်ႉႁူမ်ႈၵၼ်ဢေႃႈ၊ တပ်ႉသိုၵ်းလူဝ်ႇၽွမ်ႉႁူမ်ႈၵၼ်ဢေႃႈ၊ ၵူၼ်းမိူင်းႁဝ်းလူဝ်ႇၽွမ်ႉႁူမ်ႈၵၼ်ဢေႃႈ ၼႆၼႆႉ လၢတ်ႈၵၼ်မႃး ၼပ်ႉႁူဝ်သိပ်းပီမႃးယဝ်ႉ ယင်းပႆႇထိုင်တီႈၼႆႉ မၼ်းယွၼ်ႉပိူဝ်ႈသင်။ ဢၼ်ပႆႇထိုင်တီႈ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈသၢမ်လွင်ႈ။ ၵၢၼ်ၽွမ်ႉႁူမ်ႈထိုင်တီႈၼႆႉ ယွၼ်ႉသင်။ ၼိုင်ႈ ၵၢၼ်တၢင်းႁူႉတၢင်းႁၼ်ႁဝ်း ဢမ်ႇထိုင်တီႈ။ တီႈၵၢၼ်တၢင်းႁူႉတၢင်းႁၼ် ဢမ်ႇထိုင်တီႈၼႆႉ ပဵၼ်သင်ဢႃႈ။ ယွၼ်ႉပိူဝ်ႈ ႁဝ်းပိၺ်ႇၺႃႇတူၵ်းတႅမ်ႇ ၵၢၼ်ၽွမ်ႉႁူမ်ႈထိုင်တီႈၼႆႉ ၵၢၼ်တၢင်းႁူႉတၢင်းႁၼ်ႁဝ်း ဢမ်ႇထိုင်တီႈ။ တၢင်းႁူႉတၢင်းႁၼ် ဢမ်ႇထိုင်တီႈ ယွၼ်ႉပိူဝ်ႈသင်၊ ပၢႆးပိၺ်ႇၺႃႇႁဝ်းတူၵ်းတႅမ်ႇ။ လိၵ်ႈတႆးၸၼ်ႉၸွမ်ၼႆႉ ၸွင်ႇမီးၶႃႈႁိုဝ်။ မီးၶႃႈလူး။ ပိၺ်ႇၺႃႇတႆးႁဝ်း တိုၵ်ႉၼွၼ်းၽၼ်ႁူဝ်ၶႃႈၼႃႈ။ လိၵ်ႈတႆးႁဝ်း မီးၸၼ်ႉၸွမ်။ ပေႃးလိၵ်ႈၶိူဝ်းၵေႃႈ မိူင်းၶိုၼ်ႈ။ ပေႃးလိၵ်ႈႁိူင်းၵေႃႈ ၵူၼ်းမိူင်းႁၵ်ႉၵၼ်ၼေႃႈ။ ၵဝ်ၶႃႈၵႂႃႇလႄႇမႃး တၢင်းၼွၵ်ႈမိူင်း ပိူၼ်ႈမီးလွင်ႈယဵၼ်ႇငႄႈ မီးတၢင်းႁူႉၶွင်ၽႂ်ၶွင်မၼ်း ပိူၼ်ႈမေႃႁၵ်ႉၵၼ်။ ဢၼ်လႂ်ၵိုင်ႇလၢတ်ႈ ဢၼ်လႂ်ပဵၼ်ပၵ်းပိူင် ပိူၼ်ႈႁူႉ။ ဢၼ်ၼၼ်ႉၵေႃႈ ပိူၼ်ႈမီးတၢင်းႁူႉ။ ၵွပ်ႈပိူဝ်ႈမိူင်းႁဝ်းၼႆႉ တၢင်းႁူႉတၢင်းႁၼ်ႁဝ်းတူၵ်းတႅမ်ႇလႄႈ ၵၢၼ်ၽွမ်ႉႁူမ်ႈၼၼ်ႉ မၼ်းထိုင်တီႈ။ ႁဵတ်းသင်လႄႈ ႁဝ်းဢမ်ႇၽွမ်ႉၵၼ်လႃႇ၊ ႁဵတ်းသင်ႁဝ်းဢမ်ႇမီးတၢင်းႁူႉလႃႇ၊ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈ ၸဝ်ႈပီႈၽႃႈတူင်ႇႁဝ်းၶဝ် မႃးဢဝ်လိၵ်ႈၶဝ်သႂ်ႇပၼ် ၶိုၼ်ႈႁူင်းႁဵၼ်း လူဝ်ႇလႆႈမီး ၽႃႈတူင်ႇၶဵဝ် သိူဝ်ႈၶၢဝ် ၸွင်ႇၸႂ်ႈၶႃႈၼႃႇ။ ဢဝ်ၼၼ်ႉမႃးသႂ်ႇပၼ်။ ပေႃးလိၵ်ႈမႃးသႂ်ႇၵၼ် တၢင်းႁူႉၼႆႉမီးသင်ဢႃႈ၊ ႁူႉလိၵ်ႈမၢၼ်ႈ ၵမ်းၼႆႉၶႃႈ။ ပေႃးႁူႉလိၵ်ႈမၢၼ်ႈၵေႃႈ ၵႂၢမ်းတႆးႁဝ်းၵေႃႈ လိုမ်းၵႂႃႇပႅတ်ႈ။ ၵႂၢမ်းတႆးႁဝ်းၵေႃႈ လိုမ်းၵႂႃႇပႅတ်ႈ။ ၶူဝ်းတႆးႁဝ်းၵေႃႈ လိုမ်းၵႂႃႇပႅတ်ႈ။ သၢဝ်တႆးၵေႃႈ လိုမ်းဝၢဝ်ႇတႆးၵႂႃႇပႅတ်ႈ။ ပေႃးၸိူင်ႉၼၼ်ၵေႃႈ ၵႂႃႇဢဝ်ၵူၼ်းၶိူဝ်းပိူၼ်ႈ။ ပေႃးဢဝ်ၵူၼ်းၶိူဝ်းပိူၼ်ႈ ပဵၼ်သင်လႃႇ၊ ယဵၼ်း ႁၢႆ။ ပေႃးၸိူင်ႉၼၼ် မၼ်းႁိုဝ်ၽွမ်ႉၵၼ်လႆႈသေပွၵ်ႈယဝ်ႉၶႃႈလႃႇ။ ႁဝ်းၶႃႈဢမ်ႇၸၢင်ႈၽွမ်ႉၵၼ် ၵွပ်ႈပိူဝ်ႈ ပိူၼ်ႈမႃးသႂ်ႇပဵၼ်ပၢႆးဝူၼ်ႉႁဝ်း ပႅတ်ႈမဵဝ်းၼိုင်ႈယဝ်ႉ။ ယွၼ်ႉၼၼ်လႄႈ ၵၢၼ်ၽွမ်ႉႁူမ်ႈႁဝ်းၶႃႈ ဢမ်ႇထိုင်တီႈထိုင်လႅၼ်မႃး ဝၼ်းၼိုင်ႈလႄႈဝၼ်းၼိုင်ႈ ဢမ်ႇထုၵ်ႇၵၼ်၊ ဝဵင်းၼိုင်ႈလႄႈဝဵင်းၼိုင်ႈ ဢမ်ႇထုၵ်ႇၵၼ်။ ပေႃးလိူတ်ႈဝႃႈ တႆး ႁဝ်းပဵၼ်တႆး ၼႆၼႆႉ ၵေႃႈလီၼႃႇ။ ၵူၺ်းတႆးႁဝ်းဢမ်ႇမႃးၽွမ်ႉၵၼ်။ ၵွပ်ႈပိူဝ်ႈတႆးဢမ်ႇၽွမ်ႉၵၼ်ၼႆၵူၺ်းၶႃႈယဝ်ႉ။ ပွင်ႇဝႃႈသင်၊ ႁဝ်းၼင်ႇၵၼ်ၼႆႉ ၶိုၼ်းၸုပ်ႈလိူတ်ႈၵၼ်ၶိုၼ်း၊ ႁဝ်းၼင်ႇၵၼ် ၶိုၼ်းပေႉၵိၼ်ၵၼ်ၶိုၼ်း၊ ႁဝ်းၼင်ႇၵၼ် ႁႃဢပျတ်ႈပၼ်ၵၼ်ၶိုၼ်း၊ ႁဝ်းၼင်ႇၵၼ် ၵႂႃႇဢဝ်ပိူၼ်ႈမႃးထိုဝ်ၶေႃးတႆးၶိုၼ်း။ ဢၼ်ၼႆႉ ပိုၼ်းတႆးႁဝ်း ပဵၼ်ႁၢင်ႈၸႃႉသေပိူၼ်ႈ။ ပိုၼ်းဢၼ်တီႈၽၢၼ်ႇမႃးၼႆႉ မၼ်းပဵၼ်ၸိူင်ႉၼႆ။ ၵဝ်ၶႃႈယုမ်ႇယမ်ဝႃႈ ၵဝ်ၶႃႈမႃးလၢတ်ႈဝၼ်းမိူဝ်ႈၼႆႉ မိူဝ်ႈၽုၵ်ႈမႃးလႆႈလႄႈ ပႃႇတီႇသွင်ပႃႇတီႇ ဢၼ်မီးမူႇၸေႊၼမ်ႉၶမ်း တေၽွမ်ႉၵၼ်ၼႃႇ။ ပႃႇတီႇတႆးၼႆႉ ပေႃးဝႃႈၶႂ်ႈႁႂ်ႈမီးပႃႇတီႇၼႆၵေႃႈ လူဝ်ႇမီးပႃႇတီႇလဵဝ်ၵူၺ်း။ ပႃႇတီႇလဵဝ် ယင်းပႆႇမီးၽွၼ်းလီ တဵမ်တီႈၵွၼ်ႇ ပေႃးႁဝ်းဢဝ်လႆႈပီႈၼွင်ႉၸၢဝ်းၶိူဝ်းၶဝ်မႃးထႅင်ႈ။ ၵွပ်ႈၼႆလႄႈ ပႃႇတီႇၼႆႉ မၼ်းပွင်ႇသင်လႃႇၼႆ ပွင်ႇဝႃႈ လူဝ်ႇလႆႈမီးဢႃႇၼႃႇ ပုၼ်ႈတႃႇ တင်ႈလူင်ပွင်ၸိုင်ႈ မိူင်းတႆး။ ပေႃးတင်ႈလႆႈလူင်ပွင်ၸိုင်ႈမိူင်းတႆးယဝ်ႉၵွၼ်ႇ ၸင်ႇပူၵ်းပွင်လႆႈၵူၼ်းမိူင်းတႆး။ ပေႃးပူၵ်းပွင်ၵူၼ်းမိူင်းတႆး ၵူၼ်းမိူင်းတႆးၸင်ႇမီးတၢင်းမူၼ်ႈသိူဝ်း ၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်။ ပဵၼ်ပႃႇတီႇ ႁဵတ်းလူင်ပွင်ၸိုင်ႈတႆးၵေႃႈဢမ်ႇလႆႈ၊ ယူႇၼႂ်းလုတ်ႉတေႃႇ မႄးဢုပတေႇပၵ်းပိူင်သင်ၵေႃႈ ဢမ်ႇၸၢင်ႈမႄးလႆႈ။ ပဵၼ်ပႃႇတီႇမီးထူးသင်ႁႄႉလႃႇ၊ ၽိူဝ်ႇတၢင်းမီးႁႄႉ။ ပေႃးဢမ်ႇႁဵတ်းလႆႈသွင်ဢၼ်ၼၼ်ႉ ဢမ်ႇထူးႁႃႉ။ ၵူၺ်းၵႃႈ ပႃႇတီႇဝၼ်းမိူဝ်ႈၼႆႉ မိူင်းမၢၼ်ႈမီး 97 ပႃႇတီႇ။ ပႃႇတီႇၼႆႉ ၸုၵ်းၼိူဝ်လႆႈသေလႄႈ တင်ႈပႃႇတီႇမႃး၊ ၸုၵ်းၼိူဝ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇတူဝ်ၸဝ်ႈၵဝ်ႇ ပုၼ်ႈတႃႇပႃႇတီႇၸဝ်ႈၵဝ်ႇ။ ၵူၺ်းၵႃႈ ပေႃးမႃးႁႃသဵင်ၼႆႉ ပုၼ်ႈတႃႇတႆး ပုၼ်ႈတႃႇၸိူဝ်ႉၶိူဝ်းတႆး ပုၼ်ႈတႃႇဝၢၼ်ႈမိူင်းတႆး ၼႆလၢႆလၢႆ ၸွင်ႇၸႂ်ႈၸိူင်ႉၼၼ်ၶႃႈ။ ၵူၺ်းၵႃႈ ဢမ်ႇလႅၵ်ႈလၢႆႈသင် ၸွင်ႇၸႂ်ႈၶႃႈႁိုဝ်။ ပိူဝ်ႈလႆႈသဵင်မႃးယဝ်ႉ ဝၼ်းၼႆႉလႄႈ တႅၼ်းၽွင်းၶဝ်ၸိူဝ်းၼၼ်ႉၵေႃႈ လိုမ်းသူၸွင်ႇၸႃႉ။ ဢၼ်ၼႆႉ မၼ်းဢမ်ႇၸႂ်ႈပႃႇတီႇတႆးၵူၺ်းၶႃႈၼႃႇ၊ ပႃႇတီႇတင်းလၢႆမိူင်းၵေႃႈ ၵႆႉပဵၼ်ၸိူင်ႉၼၼ်။ သူၸဝ်ႈၵႆႉႁူႉ ၵဝ်ၶႃႈဢမ်ႇလႆႈၼႄပႃႇတီႇတႆး။ မၼ်းပဵၼ်ၸိူင်ႉၼႆ။ ၵွပ်ႈၼႆ ၵၢၼ်ၽွမ်ႉႁူမ်ႈတႆးၼႆႉ မၼ်းလမ်ႇလွင်ႈ။ ပေႃးႁဝ်းၶႂ်ႈလႆႈလွင်ႈၽွမ်ႉႁူမ်ႈၼႆ ႁဝ်းၶႃႈလူဝ်ႇမီးသၢမ်ဢၼ်။ ၼိုင်ႈ ၶႂ်ႈႁႂ်ႈသူၸဝ်ႈတင်းသဵင်ႈၸိူဝ်းၼႆႉ လဵပ်ႈႁဵၼ်းလူၺ်ႈဝႃႈ ပိုၼ်းတႆးႁဝ်းၼႆႉ မၼ်းမႃးၸိူင်ႉႁိုဝ်။ ၽႅၼ်ႇလိၼ်တႆး ပူႇမွၼ်ႇၼၢႆးယႃႈႁဝ်း ပၼ်ဝႆႉၼႆႉ ၸွင်ႇႁဝ်းတေပၼ်ပိူၼ်ႈႁႃႉ။ ပေႃးဢမ်ႇပၼ်ၼႆၵေႃႈ ပေႃးယူႇလၢႆလၢႆ ၸွင်ႇႁဝ်းၶႃႈတေသုၵ်း။ ဝၢၼ်ႈမိူင်းသုၵ်ႉယုင်ႈ ႁဝ်းၼွၼ်းႁဵတ်းလႄႈ ပႂ်ႉထွမ်ႇၵူၺ်းလႄႈ ပိူၼ်ႈမႃးဢဝ်ၵႂႃႇၶႃႈ။ ၼင်ႇဝႃႈ ၵၢၼ်သၽႃႇဝ ၵူၼ်းႁဝ်း မုင်ႈမွင်းလွင်ႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၼၼ်ႉ ပဵၼ်သၽႃႇဝတႃႇၵူၼ်း။ တႃႇတိုၵ်းၼႆၵေႃႈ ႁဝ်းလူဝ်ႇဢဝ်သၽႃႇဝႁႂ်ႈလႆႈတိုၵ်း ႁႂ်ႈလႆႈမႃး ပုၼ်ႈတႃႇသုၼ်ႇၵူၼ်း။ မိူင်းတႆးႁဝ်းၼႆႉ ႁဝ်းၶႃႈမီးပိုၼ်းမႃး ပီယၢဝ်းၶၢဝ်းႁိုင်။ ႁဝ်းၶႃႈသုမ်းယွၼ်ႉႁႃႉ၊ သုမ်းယွၼ်ႉလူၺ်ႈလွင်ႈႁဝ်းၶႂ်ႈလႆႈလွင်ႈငမ်းယဵၼ်ၼႃႇ၊ လူၺ်ႈဢမ်ႇမီးတၢင်းႁူႉ။ ၶႂ်ႈလႆႈလွင်ႈငမ်းယဵၼ် လူၺ်ႈဢမ်ႇမီးတၢင်းႁူႉ။ ပေႃးၶႂ်ႈၵတ်းၶႂ်ႈယဵၼ်ၼႃႇ ၵူၼ်းၵူႈၵူႈပွၵ်ႈၶဝ်ဝႃႈဝႆႉ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ၊ ႁဝ်းမုင်ႈမွင်းပဵၼ်ၶုၼ်၊ ၽႂ်ႁဵတ်းၶုၼ်ၵေႃႈယဝ်ႉဝႃႈ၊ ပေႃးၵတ်းယဵၼ်ၵေႃႈပေႃးယဝ်ႉၼႆ။ ၶေႃႈၵႂၢမ်းမၼ်းၼႆႉ သူၸဝ်ႈယၢမ်ႈယိၼ်း။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉၶႃႈ။ မၼ်းၸႂ်ႈၵၢပ်ႈမၼ်းဢဝ် ဝၼ်းမိူဝ်ႈၼႆႉ။ ပေႃးၸိူင်ႉၼႆ မၢၼ်ႈမႃးႁဵတ်းၶုၼ်ႁဝ်း 70 ပီ ၸွင်ႇၶိုၼ်ႈယႂ်ႇၶႃႈႁိုဝ်လႃႇ။ ၼႆႉ ပိူၼ်ႈပဵၼ်ၶုၼ်ၼႃႇ ႁဝ်းပဵၼ်ၶႃႈၼႃႇ ဝၼ်းမိူဝ်ႈၼႆႉ ၸွင်ႇပႆႇၶိုၼ်ႈယႂ်ႇႁိုဝ်။ ႁဝ်းႁူႉဢဝ်ၶႃႈႁိုဝ်။ ပေႃးၸိူင်ႉၼၼ် ႁဝ်းတေပိုင်ႈဢီႈသင်လႃႇ ၵမ်းၼႆႉ ႁဝ်းလူဝ်ႇပိုင်ႈဢိင်တူဝ်ႁဝ်းၶႃႈ။ ႁဝ်းၶႃႈလူဝ်ႇမီးပၢႆးဝူၼ်ႉၶႃႈ။ ပေႃးၶႃႈဢမ်ႇမီးပၢႆးဝူၼ်ႉ ပေႃးႁဝ်းဢမ်ႇဢဝ်ၽႅၼ်ႇလိၼ်ၼႆႉ ပဵၼ်လၵ်း ပေႃးႁဝ်းၶႃႈဢမ်ႇႁူႉပိုၼ်း ပေႃးႁဝ်းၶႃႈဢမ်ႇမေႃႁၵ်ႉၶိူဝ်း ပေႃးႁဝ်းၶႃႈဢမ်ႇမီးတၢင်းႁူႉ မေႃပွင် ပေႃးၼႆ ၵၢၼ်ၽွမ်ႉႁူမ်ႈမၼ်း ဢမ်ႇပဵၼ်မႃးၶႃႈ။ လၢတ်ႈမႃးလွင်ႈၽွမ်ႉ လွင်ႈႁူမ်ႈၼႆ တီႈၼႆႈမၼ်းဢမ်ႇပဵၼ်မႃးၶႃႈ။ သူၸဝ်ႈၶႂ်ႈႁူႉ တႄႇဝႃႈ ၶႃႈၶႂ်ႈတိုၵ်းသူၼ်းသူၸဝ်ႈ ဝၼ်းမိူဝ်ႈၼႆႉလႄႈ ၼိုင်ႈၼႆႉ သူၸဝ်ႈယႃႇလိုမ်းပိုၼ်းႁဝ်း။ သွင်မႃးၼႆႉ ၽႅၼ်ႇလိၼ်ႁဝ်းၶႃႈၼႆႉ ပေႃးႁဝ်းဢမ်ႇႁၵ်ႉသႃမၼ်း တေပဵၼ်ၽႅၼ်ႇလိၼ်ပိူၼ်ႈၶႃႈ၊ ပဵၼ်သၽႃႇဝလႄႈ ပဵၼ်ၶွင်ပိူၼ်ႈၶႃႈ။ ပေႃးႁဝ်းၶႃႈဢမ်ႇႁဵတ်းဢီႈသင် ၵဝ်ၶႂ်ႈယုၵ်ႉၼႄတူဝ်ယၢင်ႇ မိူၼ်ၼင်ႇၼမ်ႉမၢဝ်းၼႃႇ၊ ၼမ်ႉမၢဝ်း ပဵၼ်ၼမ်ႉၶႃႈလူး သၽႃႇဝ လႆလူင်းမႃးတိၵ်းတိၵ်း။ ပိူင်ထွင်ႈၶဝ်ႈ ထွင်ႈၶဝ်ႈ ထွင်ႈၶဝ်ႈ ၽၢႆႇႁဝ်းတိၵ်းတိၵ်း ထႅင်ႈၽၢႆႇႁဝ်း လိၼ်မူၼ်းၵႂႃႇတိၵ်းတိၵ်းၼႆ။ သၽႃႇဝပဵၼ်ၶွင်ပိူၼ်ႈ ၸွင်ႇၸႂ်ႈၶႃႈၼႃႇ။ ၼႆႉသၽႃႇဝ တေႃႈၼၼ်ႉၶႃႈ ဝၼ်းမိူဝ်ႈၼႆႉ မၢၼ်ႈမႃးဢုပ်ႉပိူင်ႇမိူင်းတႆးႁဝ်း ၶဝ် 60-70 ပီ ၸိူဝ်းၵူၼ်းထဝ်ႈၵူၼ်းၵႄႇၶဝ်ၸိူဝ်းၼၼ်ႉလႄႈ တေႁူႉၶႃႈ မိူင်းတႆး ပိုၼ်းတႆးပဵၼ်သင်။ ပေႃးၼႆ လုၵ်ႈဢွၼ်ႇသူၸဝ်ႈ ၵိူတ်ႇၶိုၼ်ႈမႃးၼႆႉၼႃႇ ၵိူတ်ႇမႃးၵေႃႈ ႁၼ်မၢၼ်ႈၵမ်းလဵဝ်ဢႃႈ၊ ၵိူတ်ႇမႃးၵေႃႈ ၼုင်ႈၽၢတ်ႇတူင်ႇၶဵဝ်ၵမ်းလဵဝ် ပေႃးၶိုၼ်ႈႁူင်းႁဵၼ်း ပိုၼ်းတႆးပဵၼ်သင်ဢႃႈ မၼ်းၵေႃႈဢမ်ႇႁူႉဢႃႈ။ ပေႃးထွင်ႈထႅင်ႈ 20 ပေႃးၼႆ ပေႃးႁဝ်းဢမ်ႇၶႆႈၶိုၼ်းပၼ်ၶဝ် ၸွင်ႇၶဝ်တေလိုမ်းၸိူဝ်ႉၶိူဝ်းၶႃႈ။ လိုမ်းၶႃႈ။ ၼႆၶႃႈ ႁဝ်းၶႃႈလူဝ်ႇမီးၸၼ်ႉၸွမ်တႆးဢၼ်ဝႃႈၼႆႉ။ ဢၼ်ၼႆႉ လမ်ႇလွင်ႈတီႈသုတ်းၶႃႈ။ ၶႃႈၶႂ်ႈတိုၵ်းသူၼ်းသူၸဝ်ႈၼႆႉ ႁႂ်ႈလဵပ်ႈႁဵၼ်းၶိုၼ်းပိုၼ်းႁဝ်း ပူႇမွၼ်ႇၼၢႆးယႃႈႁဝ်း ပၼ်ႁဝ်းဝႆႉဢီႈသင်။ ၽႅၼ်ႇလိၼ်ႁဝ်း ၶဵတ်ႇလႅၼ် ၶွပ်ႇလႅၼ်မၼ်း မီးတီႈလႂ် ႁႂ်ႈလုၵ်ႈဢွၼ်ႇလုၼ်ႈမႂ်ႇႁဝ်း ဢၼ်ၵိူတ်ႇၶိုၼ်ႈမႃး ႁႂ်ႈပေႃးႁူႉ ႁႂ်ႈပေႃးႁူႉ။ ႁဝ်းဢဝ်သၽႃႇဝႁႂ်ႈလႆႈတိုၵ်းၼႆႉ ႁဝ်းတေဢွင်ႇ၊ ဢဝ်သၽႃႇဝတိုၵ်း ႁဝ်းတေဢွင်ႇ ၸိူင်ႉႁိုဝ်လႃႇၼႆ သၽႃႇဝသၢမ်မဵဝ်း။ ၼိုင်ႈမဵဝ်းၼႆႉ ႁဝ်းမီးၶွပ်ႇလိၼ်မိူင်းႁဝ်း ၼႆႉပဵၼ်ပိုၼ်းႁဝ်း ပဵၼ်သၽႃႇဝႁဝ်း။ သွင်မဵဝ်းၼႆႉ ၸိူဝ်ႉၶိူဝ်းႁဝ်းယူႇႁူမ်ႈၵၼ်မႃး ပီယၢဝ်းၶၢဝ်းႁိုင် မိူၼ်ၼင်ႇမီးပၼ်ႁႃဝၼ်းမိူဝ်ႈၼႆႉ တႆးပလွင် မၢင်ႁူဝ်ၵၼ် ပၼ်ႁႃလဵၵ်ႉလဵၵ်ႉၵွၼ်ႇဝႆႉ။ ဢဝ်ပဵၼ်ပၼ်ႁႃယႂ်ႇ ဢဝ်ႁဵတ်းႁႂ်ႈလုၵ်ႈဢွၼ်ႇႁဝ်း ၽိတ်းၵၼ်ၸင်းၵၼ်။ ဢၼ်ၼၼ်ႉ မၼ်းပွင်ႇဝႃႈသင်။ ဢၼ်ၼၼ်ႉ မၼ်းပွင်ႇဝႃႈ ပၢႆးဝူၼ်ႉၶႃႈ၊ ပၢႆးဝူၼ်ႉႁၼ်ၽိတ်းၵၼ်ၼႃႇ။ တႆးတေႁႅမ်ပလွင်တၢႆပႅတ်ႈမူတ်းႁႃႉ၊ မၼ်းပဵၼ်လႆႈ၊ မၼ်းပဵၼ်ၵူၼ်းမိူင်းႁဝ်းလူး။ ပလွင်ဢမ်ႇတေႁႅမ်တႆးၵႂႃႇပဵၼ်မူတ်းႁႃႉ၊ မၼ်းၵေႃႈဢမ်ႇပဵၼ်လႆႈ။ ဢၼ်ၼႆႉပဵၼ်ၵူၼ်းပၢႆးဝူၼ်ႉႁဝ်း ႁၼ်ၽိတ်းၵၼ်။ သိုၵ်းႁဝ်းၶိုၼ်ႈမႃး ပေႃးထိုင်ဝၼ်းၽွင်း တႃႇတေမႃးၵႅတ်ႇၶႄၽႅၼ်ႇလိၼ်ႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်း ပႃးတင်းပီႈၼွင်ႉပလွင်ၶဝ် သင်ဝႃႈႁဝ်းႁူမ်ႈၵၼ်ႁဵတ်းၼႆ ၸွင်ႇလီဢႃႈ သူၸဝ်ႈဝႃႈၼႃႇ။ လီဢိူဝ်ႈ ႁႅင်းလီဢႃႈ။ ၵူၺ်းဢဵၼ်းလူၶဝ်ၸဝ်ႈၼႃႇ ပလွင်ၸိူဝ်းယူႇၼႂ်းသၼ်လွႆၸိူဝ်းၼၼ်ႉၵေႃႈ ဢဵၼ်းလူၸိူင်ႉႁိုဝ် မီးပၢႆးဝူၼ်ႉ ၵူၺ်းၶႂ်ႈလႆႈဢႃႈ ပလွင်ဢႃႈ ၶႂ်ႈလႆႈပီႇၼႄႇဢႃႈ ဢမ်ႇဢၢၼ်ႇတူၺ်းသၽႃႇဝဝႃႈ ပလွင်ႁဝ်းၼႆႉ မီးႁူဝ်ၵူၼ်းၵႃႈႁိုဝ် ၼႂ်းမိူင်းတႆးၼႃႇ။ ၸွင်ႇမၼ်းၵိုင်ႇလႆႈႁႃႉ ဢမ်ႇၵိုင်ႇလႆႈႁႃႉ ႁဝ်းၶႂ်ႈလႆႈၼႃႇ။ ၶဝ်ဢမ်ႇမီးပၢႆးဝူၼ်ႉ ၶူးဝႃႈၶႂ်ႈလႆႈလိူဝ်ၼႃႇ ထၢင်ႇယႂ်ႇဝႃႈ ၶဝ်တေၶႂ်ႈလႆႈလိူဝ်ၼႃႇ တီႈႁိုဝ်ဢဝ်လိူဝ်ၼႃႇ သူၸဝ်ႈဝႃႈ ဢဝ်လႆႈ ဢမေႇရိၵၢၼ်ႇၶဝ်ၶိုၼ်ႈယူႇလိူဝ်လိူဝ်ၼေႃႈ ႁႃႉ ၼၼ်ႉၼႃႇ ၶဝ်လူဝ်ႇႁူႉ ၼႆၵေႃႈ သူၸဝ်ႈတင်းသဵင်ႈ ပီႈၼွင်ႉတႆးႁဝ်းၶႃႈတင်းသဵင်ႈၸိူဝ်းၼႆႉ ဢၼ်မီးၼမ်ႉၸႂ်ဝႃႈ တႅၵ်ႇၵၼ်ၽၢတ်ႇၵၼ်ၼႆႉ ႁဝ်းၶႃႈယႃႇပေမီး ဝၼ်းမိူဝ်ႈၼႆႉ။ ႁဝ်းၶႃႈလူဝ်ႇလဵင်ႉၸႂ်လွင်ႈၽွမ်ႉႁူမ်ႈ၊ ႁဝ်းလူဝ်ႇလဵင်ႉၸႂ် တီႈဢၼ်ၶဝ်ဢမ်ႇပွင်ႇ ႁဝ်းလူဝ်ႇႁဵတ်းႁႂ်ႈၶဝ်ပွင်ႇ။ ၵၢၼ်ၽွမ်ႉႁူမ်ႈႁဝ်းလၢတ်ႈၵႂႃႇသေ ပေႃးထိုင်မႃးဝဵင်းလဝ်ႈၵၼ်ၵေႃႈ လႃႇမႃး ဢၢႆႈပလွင်ၸိူဝ်းၼႆႉ ဢၢႆႈတႆးၼႆႉ ၼႆႉ ဢၼ်ၼႆႉ ၸွင်ႇပဵၼ်လွင်ႈၽွမ်ႉႁူမ်ႈၶႃႈၼႃႇ။ ပဵၼ်မႃးလႆႈၶႃႈ။ ႁဝ်းဢမ်ႇလႆႈၶႂ်ႈလႆႈလွင်ႈၽွမ်ႉႁူမ်ႈမႃး ပႃႇတီႇသိူဝ်ၽိူၵ်ႇဝႃႈ ႁူဝ်သိူဝ်ဝႃႈ ပိူဝ်ႈၵွင်ႈၶဝ်သႅင်ၶဝ်သွႆးမႃး ပေႃးပဵၼ်ဢႃႈပဵၼ်ႁူဝ်သိူဝ်ၼႆၵေႃႈ ဢွၵ်ႇၵႂႃႇယဝ်ႉ။ ၼင်ႈတေႃႇၼႃႈၵၼ် သမ်ႉပေႃးဢမ်ႇၶႂ်ႈၵိၼ်ၶဝ်ႈသွႆးႁူမ်ႈၵၼ်ၼႆ ၶဝ်ႈမူႇၶဝ်ႈႁူမ်ႈၵၼ်ၼႆ ဢၼ်ၼႆႉၸွင်ႇပဵၼ်ၽႃႇႁၢင်ႈလွင်ႈၽွမ်ႉႁူမ်ႈၶႃႈၼႃႇ။ မၼ်းပဵၼ်ၶႃႈ။ ဢၼ်ၼႆႉၸွင်ႇမၼ်းလီၶႃႈႁိုဝ်။ မၼ်းလီဢၼ်ၼႆႉဢေႃႈ။ ပိူၼ်ႈဢဝ်ၵၢၼ်ပၢႆးမိူင်းမႃးၸႅၵ်ႇႁႂ်ႈၸိူဝ်ႉၶိူဝ်းႁဝ်းတႅၵ်ႇၵၼ်။ ပေႃးႁဝ်းၶႃႈသိုပ်ႇတႅၵ်ႇၵၼ်ပိူၼ်ႈၼႆၵေႃႈ ပွင်ႇဝႃႈႁဝ်းၵႂႃႇၸွမ်းၽႅၼ်ပိူၼ်ႈၼႃႇ။ ပေႃးႁဝ်းၵႂႃႇၸွမ်းၽႅၼ်ပိူၼ်ႈဝႃႈ ပိူၼ်ႈတေဝႃႈဢၢႆသင် ၵႃႈဢၢင်ႈယွႆႈဢႃႈ ႁႃႉ ၵႃႈဢၢင်ႈယွႆႈဢႃႈ။ ၵွပ်ႈၼႆ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉတႆးႁဝ်းၸိူဝ်းၼႆႉ ၶၢမ်ႈပူၼ်ႉၵႂႃႇလႆႈ ဢၼ်ပိူၼ်ႈမႃးယႃႉႁဝ်း တႅၵ်ႇႁဝ်း သႄႉႁဝ်း ႁဝ်းၼင်ႇၵၼ်ႁဵတ်းႁႂ်ႈၽိတ်းၵၼ်ၼၼ်ႉ ႁႂ်ႈၶၢမ်ႈပူၼ်ႉၵႂႃႇလႆႈ။ ဢေႃႈ ၸိူင်ႉႁိုဝ်ၵေႃႈယဝ်ႉ ၵူၼ်းႁဝ်း သၽႃႇဝၵူၼ်းႁဝ်းၼႆႉ မၼ်းၶႂ်ႈလႆႈယိၼ်းၵႂၢမ်းလီလီဢေႃႈ၊ မၼ်းၶႂ်ႈယူႇၵတ်းယဵၼ်ဢေႃႈ။ ပေႃးၶႂ်ႈလႆႈၵႂၢမ်းလီ ပွင်ႇဝႃႈႁင် ႁဝ်းတေလႆႈၽွမ်ႉႁူမ်ႈၵၼ်ၼႃႇ။ တႆးႁဝ်းၼႆႉ လွင်ႈယဵၼ်ငႄႈတႆးႁဝ်းၼႆႉ မၼ်းတိုၼ်းမီးလွင်ႈယဵၼ်ငႄႈ မၼ်းၵဵင်ႈၼႃႈယုမ်ႉၶႃႈ တႆးႁဝ်းၶႃႈၼႆႉ ဢမ်ႇႁူႉၸၵ်းၵၼ်ၵေႃႈယဝ်ႉ ပႆတၢင်းၶူပ်ႉၺႃးၵၼ်ၼႆႉ ယုမ်ႉႁဵတ်းလႆႈၽၢတ်ႇၵႂႃႇဝႆႉ မၼ်းၸွမ်းဝၢႆႇလင်ႁႂ်ႈတူၺ်းၶႃႈၼႃႇ။ ဢဝ်မၼ်းႁူႉၸၵ်းၵဝ်ဝႃႈ မၼ်းၶႂ်ႈတၵ်ႉၵဝ်ၸိူင်ႉႁိုဝ်ၼႆ ဢၼ်ၼၼ်ႉပဵၼ်သၽႃႇဝၶႃႈ။ ၼႆႉသၽႃႇဝလွင်ႈၽွမ်ႉႁူမ်ႈ ပိူၼ်ႈၼႃႇ တူသႂ်ႇမၼ်းႁႂ်ႈၼႆ ပူၼ်ႉၵႂႃႇပေႃးၼႆ ဢၼ်ၼႆႉပဵၼ်ၵလႃးမႃး ဢီႈၼႆႉယူႇၵလႃး ၸီႉၵႄႇၼႃႇၼႆႉ။ ဢၼ်ၼၼ်ႉၸွင်ႇပဵၼ်လွင်ႈၽွမ်ႉႁူမ်ႈၼႆႉ လွင်ႈတႅၵ်ႇယႅၵ်ႈၶႃႈ မႄႈၼႃႇ။ ယုမ်ႉၼႆႉ ၸွင်ႇပဵၼ်လွင်ႈၽွမ်ႉႁူမ်ႈၶႃႈ။ ၼႃႈတူႇတေႃႇၵၼ်ၼႆႉ ၸွင်ႇပဵၼ်လွင်ႈတႅၵ်ႇယၢႆႈ တႅၵ်ႇယၢႆႈၶႃႈ။ ၼင်ႇဝႃႈ တင်ႈတႄႇၼႂ်းဝၢၼ်ႈ ၼႂ်းၼႃး ၼႂ်းႁိူၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းလူဝ်ႇၼႃႈယုမ်ႉတေႃႇၵၼ်၊ ႁဝ်းလူဝ်ႇလႆႈတၵ်ႉၵၼ်။ ယႃႇပေဢဝ်ၵၢၼ်မိူင်းလူင်ၼၼ်ႉ မႃးသႂ်ႇၼႂ်းၵႄႈၼႂ်းႁိူၼ်းႁဝ်း။ ၵမ်းလိုၼ်းမႃး မၼ်းလႆႈပဵၼ်ႁူဝ်သိူဝ် မၼ်းလႆႈပဵၼ်သိူဝ်ၽိူၵ်ႇဢႃႈ။ ၽူဝ်မေးၵၼ်ၵေႃႈ ၽိတ်းၵၼ်ထႅင်ႈဢႃႈ ၵမ်းၼႆႉ။ မေးႁမ်ႉၵျိူၵ်ႈသိူဝ်ၽိူၵ်ႇ ၽူဝ်ႁမ်ႉၵျိူၵ်ႈႁူဝ်သိူဝ် ၶႃသွင်ၵေႃႉၵိၼ်ၶဝ်ႈၸွမ်းၵၼ်ဢႃႈ။ ပေႃးၸိူင်ႉၼႆ မၼ်းလီၶႃႈလူး။ ဢၼ်ၼႆႉ ယႃႇပေဢဝ်မႃး ဢဝ်ၵၢၼ်မိူင်းၼႆႉ မႃးသႂ်ႇၼႂ်းႁိူၼ်းၼႆႉ ယႃႇပေဢဝ်မႃးသႂ်ႇၼႃႈ။ ဢၼ်ၼႆႉ ၶႃႈႁဝ်းၶႂ်ႈပၼ်တၢင်းႁၢင်ႈ တၢင်းႁူႉသူၸဝ်ႈ ဝၼ်းမိူဝ်ႈၼႆႉ ၵၢၼ်မိူင်းယႃႇဢဝ်ၶဝ်ႈၼႂ်းႁိူၼ်းႁဝ်း ႁဵတ်းႁႂ်ႈၼႂ်းႁိူၼ်းႁဝ်းၽိတ်းၵၼ်။ ၵၢၼ်မိူင်းယႃႇဢဝ်ၶဝ်ႈၼႂ်းဝၢၼ်ႈႁဝ်း ႁဵတ်းႁႂ်ႈဝၢၼ်ႈၽိတ်းၵၼ်။ ၵၢၼ်မိူင်းယႃႇဢဝ်ၶဝ်ႈၼႂ်းဢိူင်ႇႁဝ်း ၼႂ်းဝဵင်းႁဝ်း ႁဵတ်းႁႂ်ႈဝဵင်းၽိတ်းၵၼ် တႅၵ်ႇၵၼ်။ ဢၼ်ၼႆႉ ယႃႇပေႁဵတ်းၶႃႈ။ ႁဝ်းၶႃႈ ႁၵ်ႉသႃၸိူဝ်ႉၸၢတ်ႈႁဝ်း ႁၵ်ႉသႃၽႅၼ်ႇလိၼ်ႁဝ်း ႁၵ်ႉသႃၽဵင်ႇထုင်းႁဝ်း ယဝ်ႉၵေႃႈ ပူၵ်းပွင်ပၼ်ပၢႆးပိင်ႇၺႃႇလုၵ်ႈဢွၼ်ႇႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁူႉၸၵ်းဝႃႈ ႁၵ်ႉၵၼ်။ ႁၵ်ႉၵၼ်ၼႆႉ ပဵၼ်ဢဵၼ်ႁႅင်းၶႃႈ၊ သဵတ်ႈၸႃႇၼႆႉ ပဵၼ်ဢဵၼ်ႁႅင်းၶႃႈ။ ဢၼ်ၼႆႉ ပုတ်ႉထၵေႃႈ ႁေႃးဝႆႉၶႃႈလူး။ ၵွပ်ႈၼႆလႄႈ လွင်ႈၽွမ်ႉႁူမ်ႈၼႆႉ လူဝ်ႇလႆႈမီးတၢင်းႁူႉ၊ လူဝ်ႇလႆႈယုမ်ႇတေႃႇၵၼ်၊ လူဝ်ႇလႆႈၸွႆႈၵၼ်၊ လူဝ်ႇလႆႈလဵပ်ႈႁဵၼ်းပိုၼ်းၼႆႉ ႁဝ်းၶႃႈလၢတ်ႈၼႄတွၼ်ႈၽွမ်ႉႁူမ်ႈ ဢၼ်ၼၼ်ႉဢၼ်ၼိုင်ႈၼႃႇ။ ထီႉသွင် ၵူၼ်းႁဝ်းၶႂ်ႈၶိုၼ်ႈယႂ်ႇမႂ်ႇသုင် ၵတ်းယဵၼ် လွင်ႈမၢၵ်ႈမီး ၸွင်ႇၸႂ်ႈၶႃႈႁိုဝ်။ လွင်ႈငမ်းယဵၼ် ၵၢၼ်ငမ်းယဵၼ်ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇႁႂ်ႈမိူၼ်ၼမ်ႉ။ ႁဝ်းၶႃႈလူဝ်ႇဢဝ်ၼမ်ႉၼႆႉ မႃးပဵၼ်ပၢႆးဝူၼ်ႉႁဝ်း။ ၼမ်ႉၼႆႉ ဢမ်ႇမီးၼႃႈလဵၵ်ႉၼႃႈယႂ်ႇ၊ ဢမ်ႇမီးၼႃႈႁၵ်းၼႃႈၸင်း၊ ဢမ်ႇဝႃႈၵူၼ်းတူတ်ႈၵူၼ်းၽၢၼ်ၵူၼ်းမီး ၵိၼ်ၼမ်ႉၵူႈၵေႃႉ ၸွင်ႇၸႂ်ႈၶႃႈ။ ၵိၼ်ၼမ်ႉၵူႈၵေႃႉ။ ယဝ်ႉႁမ်ႉ ဝူၺ်ႇမႃးၵေႃႈ သုၵ်ႈသီႁႂ်ႈမၼ်းမူတ်းသႂ် လႆႈၵူႈၵေႃႉ ၸွင်ႇၸႂ်ႈၶႃႈ။ သုၵ်ႈသီႁႂ်ႈမူတ်းသႂ်ၵူႈၵေႃႉ။ ၼမ်ႉၼႆႉႁမ်ႉ မၼ်းဝႄႈတီႈဢူၼ်ႈ ဝႄႈတီႈၶႅင် ႁႃတီႈဢူၼ်ႈ ၸွင်ႇၸႂ်ႈၶႃႈ။ ပေႃးၼႆ ၸင်ႇဝႃႈ ၼမ်ႉပၢင်ႇလၢႆႇၼၼ်ႉ မၼ်းတႅမ်ႇသေပိူၼ်ႈ၊ ၵူၺ်းၵႃႈ သမ်ႉယႂ်ႇသေပိူၼ်ႈ ၸွင်ႇၸႂ်ႈၶႃႈႁိုဝ်။ ၵူၼ်းႁဝ်းၼႆႉ ပေႃးႁဝ်းမီးၼမ်ႉၸႂ် ၶႂ်ႈၽွမ်ႉႁူမ်ႈ ၶႂ်ႈၵတ်းယဵၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် ႁဝ်းလူဝ်ႇမီးပၢႆးဝူၼ်ႉမိူၼ်ၼမ်ႉ။ ၼမ်ႉၼႆႉ လဵၵ်ႉလဵၵ်ႉၼွႆႉ လုၵ်ႉတီႈလွႆႁႂ်ႈလႆႈ လူင်းတီႈတႅမ်ႇ ၸွင်ႇၸႂ်ႈ။ ပိူင်လႆၵူႈဝၼ်း ၵူႈဝၼ်း ပေႃးၼႆၼႆႉ မၼ်းတေၶႂၢၵ်ႈၵႄႈမႄႈႁွင်ႈမၼ်းတႃႇသေႇ၊ မၼ်းတေမေႃယႂ်ႇၶိုၼ်ႈမႃးၼႃႇ။ ပေႃးပဵၼ်ၼမ်ႉၼွင်ၶၢင်ႈဢႃႈ ပေႃးၼႆၼႆႉ မဵၼ်တူႇမဵၼ်ၼဝ်ႈ မီးယုင်းယဝ်ႉ ပဵၼ်ယေႃးၵႃႇ ၸွင်ႇၸႂ်ႈလႆႈၶႃႈ၊ ၸႂ်ႈလႆႈၶႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇႁူႉဝႃႈ ၸိူဝ်ႉၸၢတ်ႈႁဝ်းၶႃႈၵေႃႈ တွၼ်ႈၼၼ်ႉၶႃႈ၊ ဢမ်ႇဝူၼ်ႉသင် ဢမ်ႇႁဵတ်းသင် သမ်ႉၶႂ်ႈၶိုၼ်ႈယႂ်ႇမႂ်ႇသုင်ဝႃႈ သမ်ႉၶႂ်ႈမၢၵ်ႈမီးမိူၼ်ပိူၼ်ႈဝႃႈ မၼ်းတေႁိုဝ်မီးလႆႈၶႃႈလႃႇ။ ႁၼ်လီလီၶႃႈလူး။ ဢဝ်ၶၢဝ်ႇမႃး လႅၼ်လိၼ်မိူင်းၶႄႇ တင်းမိူင်းတႆး၊ မိူင်းၶႄႇ ဢူဝ်း ပဵၼ်ႁိူၵ်ႈတိုၵ်းလၢႆလၢႆ၊ သဵၼ်ႈတၢင်းၵေႃႈၶႅမ်ႉၼႃႇ။ မႃးမိူင်းႁဝ်း ႁိူၼ်းလဵၵ်ႉလဵၵ်ႉ သဵၼ်ႈတၢင်းၵေႃႈဢမ်ႇလီ။ ဢၼ်ၼႆႉ ယွၼ်ႉပိူဝ်ႈသင် သူၸဝ်ႈဝႃႈ၊ ယွၼ်ႉပိူဝ်ႈသင်ၼႃႇ၊ ယွၼ်ႉပိူဝ်ႈၶုၼ်မိူင်းႁဝ်း ဢိူဝ်ႈ သူၸဝ်ႈဝႃႈ။ ၸဝ်ႈၶႃႈ၊ ၵွပ်ႈပိူဝ်ႈၶုၼ်မိူင်းႁဝ်း ပဵၼ်ၸိူဝ်ႉၶိူဝ်းပိူၼ်ႈဢႃႈ၊ မၼ်းလႆႈမႃးပူၵ်းပွင်ပၼ်ႁဝ်းၸိူင်ႉႁိုဝ်လႃႇ။ ႁူႉယဝ်ႉၶႃႈ ဢိူဝ်ႈ ၵမ်းၼႆႉ ပီႈၼွင်ႉမူႇၸေႊ ၼမ်ႉၶမ်းႁဝ်း ႁပ်ႉဝႆႉ ပီႈၼွင်ႉၽႃႇတူင်ႇႁဝ်းၶဝ် ၼမ်ၼႃႇလူး။ ႁႃႉ ၶႃႈ ပေႃးဝႃႈ ပီႈၼွင်ႉၽႃႇတူင်ႇၼႆႉ မီးငိုၼ်းဢိူဝ်ႈ မီးဢႃႇၼႃႇဢိူဝ်ႈ ဢဝ်လုၵ်ႈယိင်းႁႂ်ႈဢဝ်ၵပ်းပၼ် ပီႈၼွင်ႉၽႃႇတူင်ႇႁဝ်းၵေႃႈ မီးမႃး။ ဢၼ်ၼႆႉ ၸွင်ႇမီးၶႃႈၼႃႇ။ ဢိူဝ်ႈ မီးဢိူဝ်ႈ ၶႃႈဝႃႈလႆႈ ၶႃႈလႆႈၶၢဝ်ႇလူး။ ႁႃႉ ဢိူဝ်ႈ ၼႆႉ ႁဝ်းတေႁၼ်ဝႃႈ ၶုၼ်မိူင်းႁဝ်း မၼ်းဢမ်ႇၸႂ်ႈၶိူဝ်းႁဝ်းဢႃႈ၊ ဢမ်ႇၸႂ်ႈၶိူဝ်းႁဝ်း မႃးပဵၼ်ၶုၼ်ႁဝ်းၼႆႉ တေမႃးပူၵ်းပွင်ဝၼ်း သဵၼ်ႈတၢင်းသၢႆတၢင်း ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းဢမ်ႇပဵၼ်လႆႈဢႃႈ။ သင်ဝႃႈပူၵ်းပွင်ပၼ်ၼႆၵေႃႈ ပွင်ႇဝႃႈလႆႈ မၼ်းၵိၼ်ယဝ်ႉမူတ်းယဝ်ႉ မၼ်းၸင်ႇၵွႆႈပူၵ်းပွင်။ ဢၼ်ၼႆႉ ႁဝ်းၶႃႈယႃႇပေလိုမ်း။ ၵွပ်ႈၼႆလႄႈ ပေႃးႁဝ်းၶႃႈၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ မိူၼ်ၼမ်ႉၼႆႉ ႁႂ်ႈလႆဢွၵ်ႇၵူႈဝၼ်းၵူႈၶိုၼ်း၊ လူဝ်ႇဝူၼ်ႉၵူႈဝၼ်းၵူႈၶိုၼ်း၊ ႁဝ်းလူဝ်ႇႁဵတ်းဢွၵ်ႇမႃး ႁႂ်ႈမေႃၸႂ်ႉ မေႃၸၢႆႇ မေႃဝူၼ်ႉ မေႃၵႃႉ မေႃၶၢႆ။ ႁဝ်းမေႃၵႃႉမေႃၶၢႆ ဢဝ်ၵူၼ်းထဝ်ႈႁဝ်းဝႃႈ ၵူမ်ႈၼႃႈတေႃႇလိၼ် မိူင်းတေႁိူင်း ဝၼ်းၼိုင်ႈ ဢဝ်သဵမ်မႃးၸူၵ်းပႅၵ်ႉပႅၵ်ႉ ဝၼ်းၼႆႉ 100 ပီၵေႃႈ ဢမ်ႇမီးလႆႈလူး၊ ဢမ်ႇမီးလႆႈၶႃႈ။ ႁဝ်းဢဝ်တီႈပွင်ႇႁဝ်း ဢမ်ႇမေႃဢဝ် ၵႂၢမ်းၵူႈပွၵ်ႈဝႆႉ ၵူမ်ႈၼႃႈတေႃႇလိၼ် မိူင်းတီႈႁိူင်း ဝၼ်းၼိုင်ႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈသင်ဢႃႈ၊ မၼ်းပွင်ႇဝႃႈ ယိပ်းသဵင်ၼႆႉ လႅၵ်ႈပုၵ်းပုၵ်းႁႂ်ႈၼႆလႄႈ သွမ်ႈၵိၼ်ဝၼ်းၼႂ်းဝၼ်းၼၼ်ႉ မၼ်းဢမ်ႇၸႂ်ႈၶႃႈ။ ပွင်ႇဝႃႈၼႆ ၽႅၼ်ႇလိၼ်ႁဝ်းၶႃႈၼႆႉ ပဵၼ်တႃႇႁဝ်းယူႇ ႁဝ်းသဝ်း တႃႇပူၵ်းပွင် ၶိုၼ်ႈယႂ်ႇမႂ်ႇသုင် ႁဝ်းလူဝ်ႇမီးၽႅၼ်ႇလိၼ်ၼႃႇ။ ပေႃးႁဝ်းမီးၽႅၼ်ႇလိၼ် ၸွင်ႇႁဝ်းတေၸၢင်ႈပူၵ်းပွင်ပၢႆးမၢၵ်ႈမီးႁဝ်းၶႃႈ။ ပွင်ႇဝႃႈၼႆ ႁဝ်းလူဝ်ႇမီးၽႅၼ်ႇလိၼ်ၵတ်းယဵၼ်ဢေႃႈ။ ပေႃးမီးၽႅၼ်ႇလိၼ်ၵတ်းယဵၼ်ယူႇယဝ်ႉၼႃႇ ဝႃႈႁဝ်းလူဝ်ႇဝႆႉၵႃႈၶၼ်ၽႅၼ်ႇလိၼ်ႁဝ်းၶႃႈၼႆဢႃႈ။ ၵူမ်ႈၼႃႈၵေႃႈ ႁႂ်ႈႁၼ်လိၼ်ဢႃႈ။ ပေႃးၵူမ်ႈၼႃႈႁၼ်လိၼ်ၵေႃႈ ႁဝ်းလူဝ်ႇႁၵ်ႉပုၼ်ႈၽွၼ်း ၵႅတ်ႇၶႄ လႅၼ်လိၼ်ႁဝ်းမီးယူႇ 62,500 လၵ်းပၼ်ႁွမ်ၼႆႉ ပဵၼ်ပုၼ်ႈတႃႇႁႂ်ႈၵူၼ်းမိူင်းတႆးမၢၵ်ႈမီးၶႃႈဢေႃႈ။ ပဵၼ်ပုၼ်ႈတႃႇႁႂ်ႈၵူၼ်းမိူင်းတႆး ၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ။ ပေႃးသမ်ႉၵူမ်ႈၼႃႈတူၺ်းမၼ်းၼႃႇ လိၼ်မိူင်းဢၼ်ၼၼ်ႉ ယၢပ်ႇၽိုတ်ႇတုၵ်ႉၶမႃးၵေႃႈ ႁွပ်ႇၶူဝ်းသွင်ႇၶဝ်ႈၵႂႃႇမိူင်းထႆးႁႄႉၼႆ ၵႂႃႇတူၺ်းၼႃႈလိၼ်မိူင်းထႆး ၵႂႃႇတူၺ်းၼႃႈလိၼ်မိူင်းၶႄႇမႃးၼႆ ၵႂႃႇႁၼ်မိူင်းမၼ်းၶိုၼ်ႈယႂ်ႇၵူၺ်းၶႃႈၼႃႇ။ ၸွင်ႇမိူင်းႁဝ်းၶိုၼ်ႈယႂ်ႇၵႃႈ ပေႃးပဵၼ်ၼၼ် မၼ်းၶိုၼ်ႈယႂ်ႇၵႃႈ။ ၵွပ်ႈၼႆလႄႈ ႁဝ်းလူဝ်ႇၵူမ်ႈၼႃႈတေႃႇလိၼ်မိူင်းႁဝ်းၼႆႉ ႁဝ်းလူဝ်ႇမေႃႁၵ်ႉၽႅၼ်ႇလိၼ်ႁဝ်းၶႃႈၼႆႉ။ ပေႃးၶႃႈႁၵ်ႉၽႅၼ်ႇလိၼ်ႁဝ်းၶႃႈၼႆၵွၼ်ႇ ဝၼ်းၼိုင်ႈမႃးၼႆႉ ႁဝ်းၶႃႈမီးတီႈၽုၵ်ႇသဝ်ႁိူၼ်းႁဝ်း၊ ႁဝ်းၶႃႈမီးတီႈႁဵတ်းၼႃး၊ ႁဝ်းၶႃႈမီးတီႈတၢႆပူၵ်းတင်ႈၵွမ်ႇၼီႈလူင် ယႂ်ႇယႂ်ႇလူင်လူင် မိူၼ်မိူင်းပိူၼ်ႈ။ ဝၼ်းမိူဝ်ႈၼႆႉ ႁဝ်းၶႂ်ႈမႃးတင်ႈၵွမ်ႇၼီႈယႂ်ႇလူင် ႁဵတ်းႁႂ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းၶႄႇပေႃးၼႆ ၸွင်ႇႁဝ်းမီးဢႃႇၼႃႇႁဵတ်းၶႃႈႁိုဝ်။ မီးၶႃႈလူး။ ပေႃးဢမ်ႇမီး တေႁိုဝ်ၶိုၼ်ႈယႂ်ႇမႂ်ႇသုင်လႃႇ။ ၸွင်ႇတေၸၢင်ႈႁဵတ်းၶိုၼ်ႈယႂ်ႇမႂ်ႇသုင်ၶႃႈ။ မၼ်းဢမ်ႇၸၢင်ႈၶႃႈ။ ၼႆၶႃႈ ဢၼ်ႁဝ်းၶႃႈ ဢၼ်ၶႃႈဢွၼ်ႁူဝ်တေႃႇသူႈမႃး ဝၼ်းမိူဝ်ႈၼႆႉၼႆႉ ပုၼ်ႈတႃႇၽႅၼ်ႇလိၼ်ႁဝ်းၼႆႉ ႁႂ်ႈမီးဢႃႇၼႃႇပူၵ်းပွင်ႁင်းၵူၺ်း။ ပေႃးဢမ်ႇမီးဢႃႇၼႃႇပူၵ်းပွင်ႁင်းၵူၺ်း ပေႃးၼႆ ၶိုၼ်ႈယႂ်ႇမႂ်ႇသုင်လႆႈၶႃႈ။ ပုၼ်ႈတႃႇၵူၼ်းမိူင်းႁဝ်းၼႆႉ တုၵ်ႉၶၶႃႈ။ တူၺ်းၶႃႈလႄႈ မိူင်းၶႄႇၶိုၼ်ႈယႂ်ႇမႂ်ႇသုင် 70 ပီ မေႃႇၸီႇတုင်း မီးဢထိထၢၼ်ႇႁႂ်ႈလႆႈ တႃႇပူၵ်းပွင်ၸဝ်ႈႁႆႈၸဝ်ႈၼႃး။ ပေႃးႁဵတ်းပုၼ်ႈတႃႇၸဝ်ႈႁႆႈၸဝ်ႈၼႃး ပေႃးၼႆၵေႃႈ တေႁဵတ်းႁႂ်ႈႁၢင်ႈတၢင်းၼႃႈ ၸဝ်ႈႁႆႈၸဝ်ႈၼႃး ၶၢမ်ႇတၢႆပုၼ်ႈတႃႇၽႅၼ်ႇလိၼ်ၼႃႇ။ ၵျႃႇပၢၼ်ႇ ၵျႃႇမႃးသိမ်းဢႃႈ ဢမ်ႇၽွမ်ႉဢႃႈ၊ ႁႅမ်ၵျႃႇပၢၼ်ႇ လိုပ်ႈၵျႃႇပၢၼ်ႇဢွၵ်ႇ။ ၵျၢင်ႉၵႆႇသေ ဢမ်ႇတူၺ်းထွၵ်ႇထိုင်ၵူၼ်းမိူင်း၊ ပဵၼ်ၽူႈပဵၼ်ၶုၼ်ၵူၼ်းမိူင်း ဢမ်ႇတူၺ်းထွၵ်ႇၶုၼ်ၵူၼ်းမိူင်း လိုပ်ႈဢွၵ်ႇ ၵျၢင်ႉၵႆႇသေ ၵမ်းလိုၼ်းမႃး မီးဢႃႇၼႃႇၶိုၼ်ႈမႃး ႁၼ်ႁိုဝ် 70 ပီ ၶိုၼ်ႈယႂ်ႇမႃးၵႃႈႁိုဝ်။ မိူင်းၶႄႇ လွတ်ႈလႅဝ်းၵွၼ်းၶေႃ 1949၊ မၢၼ်ႈ လွတ်ႈလႅဝ်းၵွၼ်းၶေႃ 1948၊ မၼ်းၵႂႃႇၵၼ်ၵႃႈႁိုဝ် သူၸဝ်ႈတူၺ်းၶႃႈလူး။ လႅၼ်လိၼ်သူၸဝ်ႈယူႇၸမ်ၸမ်ၼႆႉ မၼ်းၵႂႃႇၵၼ်ၵႃႈႁိုဝ်ၶႃႈလႃႇ သူတူၺ်းလူး။ 48၊ 49 ပိူၼ်ႈဢွၼ်လိုၼ်း လွတ်ႈလႅဝ်းၵွၼ်းၶေႃမိူင်းမၢၼ်ႈ။ ၵွပ်ႈပိူဝ်ႈဝႃႈ ၶိူဝ်းပိူၼ်ႈဢုပ်ႉပိူင်ႇၽႅၼ်ႇလိၼ်ပိူၼ်ႈၼႃႇ၊ ၶိူဝ်းပိူၼ်ႈၼႆႉ ပူၵ်းပွင်မိူင်းပိူၼ်ႈၼႃႇ၊ မၼ်းၵေႃႈၶိုၼ်ႈယႂ်ႇ။ မိူင်းႁဝ်းၼႆႉ ဢမ်ႇၸႂ်ႈၶိူဝ်းႁဝ်းလႄႈ ပူၵ်းပွင်မိူင်းႁဝ်းဢႃႈ။ ႁဝ်းၼင်ႇၵၼ်မႃးႁႅမ်ႁူဝ်ၵၼ်ၼႃႇ၊ ႁိမ်ဢႃႇၼႃႇၵၼ်ၼႃႇ၊ ႁိမ်ၵၼ်ၵိၼ်ၼႃႇ။ ဢၼ်ၼႆႉပွင်ႇဝႃႈသင်ဢႃႈ။ ၶုၼ်မိူင်းယူႇၼိူဝ်ၶုၼ်မိူင်း ႁဵတ်းႁႂ်ႈၵူၼ်းမိူင်းတုၵ်ႉၶ။ ၶုၼ်မိူင်းဢမ်ႇႁူႉပၵ်းပိူင် ဢမ်ႇတူၺ်းထိုင်ၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ။ မိူဝ်ႈလဵဝ်ဝၼ်းမိူဝ်ႈၼႆႉၼႆႉ ၶုၼ်မိူင်းယူႇၼိူဝ်ၵူၼ်းမိူင်းဢႃႈ။ ဢမ်ႇၸႂ်ႈဝႃႈ ၶုၼ်မိူင်းပူၵ်းပွင်တႃႇဝၢၼ်ႈမိူင်းႁဝ်း၊ ဢၼ်ၼႆႉႁဝ်းၶႃႈလူဝ်ႇႁူႉဢႃႈ။ ၵွပ်ႈၸိူင်ႉၼႆ ၼင်ႇႁိုဝ် ပေႃးတေမီးမႃးၶုၼ်မိူင်း မီးၶုၼ်မိူၼ်ဢမ်ႇမီးၶုၼ်၊ မီးၽူႈၽွင်းငမ်းယူႇ မိူၼ်ဢမ်ႇမီးၽူႈၽွင်းငမ်းၼႃႇ။ ၵူၼ်းမိူင်းၶိုၼ်ႈယႂ်ႇမႂ်ႇသုင်ၵတ်းယဵၼ်။ ၸိူင်ႉၼႆၼႆႉ ပေႃးၶႂ်ႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် ၼိုင်ႈၼႆႉ ႁဝ်းလူဝ်ႇႁၵ်ႉသႃၽႅၼ်ႇလိၼ်ႁဝ်း၊ ယႃႇပဵၼ်ၽႅၼ်ႇလိၼ်ပိူၼ်ႈ။ သွင် လူဝ်ႇလဵပ်ႈႁဵၼ်းပၢႆးပိၺ်ႇၺႃႇ၊ လူဝ်ႇမီးတၢင်းႁူႉၼမ်ၼမ်။ တၢင်းႁူႉၼႆႉ ယႃႇပေတူၺ်းၵႅပ်ႈ၊ ယႃႇပေႁၼ်ပွတ်း၊ လူဝ်ႇႁၼ်ၵႂၢင်ႈ၊ လူဝ်ႇႁၼ်ၵႆ။ ပေႃးႁဝ်းဢမ်ႇမီးပိၺ်ႇၺႃႇ ယႃႇဝႃႈၽုၵ်ႇသွမ်ႈဝႆႉၵေႃႈ ပိၺ်ႇၺႃႇႁဝ်းဝၼ်းမိူဝ်ႈၼႆႉ ႁဝ်းဢမ်ႇမီး သမ်ႉၸူးၶၢင်ႈ။ ၵူႈပွၵ်ႈၼႆႉ မႄႈဢေႃးၸႃႇ ဢၼ်ဝႃႈၼႆႉ မီးၶႃႈ လူး မိူင်းႁဝ်း။ မႄႈဢေႃးၸႃႇၼႆႉ ပိူၼ်ႈဢဝ်ၶေႇမီႇႁဵတ်းၶိုၼ်ႈမႃး။ ဢဝ်ပေႃးမႃးသႂ်ႇ ဢမ်ႇလီဢႃႈ ၵမ်းၼႆႉ မၼ်းၶတ်းသၽႃႇဝလႄႈၼႃႇ။ ႁဝ်းသမ်ႉဝႃႈ ဢဝ်ပေႃးမႃးသႂ်ႇၼႂ်းၵႅဝ်ႈၼႆႉ ႁဝ်းသိုဝ်ႉမႃးသႂ်ႇတိၵ်းတိၵ်း။ ဢၼ်ႁဝ်းသိုဝ်ႉမႄႈဢေႃးၸႃႇမႃးၼၼ်ႉ ႁဝ်းသမ်ႉပေႃးၵႂႃႇႁဵတ်းၵၢၼ်ၶၢႆပၼ်ပိူၼ်ႈဢဝ်လူး။ ႁဝ်းပေႃးဢဝ်ငိုၼ်းမႃးပၼ်ပိူၼ်ႈဢဝ်လူး။ ႁဝ်းမေႃႁဵတ်းၽုၼ်ႇသၽႃႇဝၶွင်ႁဝ်း။ ပေႃးႁဝ်းမႄႈဢေႃးၸႃႇၶဝ်ႈမႃးဝႃႈၼႆ လိၼ်ႁဝ်းၵေႃႈၵွႆ ၽၵ်းယိူဝ်ႈဢၼ်ဢွၵ်ႇမႃးၼၼ်ႉၵေႃႈ မီးၽေး မီးယေႃးၵႃႇ ပဵၼ်ယေႃးၵႃႇ တၢၼ်ႇပဵၼ်ၵေႃႈပဵၼ် ဢသၢၵ်ႈၵေႃႈပွတ်း ပွင်ႇဝႃႈ ဢဝ်သၢၼ်ၶေႇမီႇယူႇၼႂ်းတူဝ်ႁဝ်း ႁဝ်းၶႃႈဢမ်ႇမေႃၵႅတ်ႇၶႄမၼ်း ႁဝ်းၶႃႈဢမ်ႇႁူႉလၢႆးႁႄႉၵင်ႈမၼ်း။ ဢၼ်ၼၼ်ႉပွင်ႇဝႃႈ ႁဝ်းဢဝ်ငိုၼ်းႁႂ်ႈပၼ်ပိူၼ်ႈၼႆႉ ဢၼ်ႁဝ်းလႆႈမႃးၼႆႉ ပေႃးမီးၵႃႈႁိုဝ်။ မိူၼ်ၼင်ႇ ထူဝ်းရသပ်းဢႃႈ သူၸဝ်ႈဢွၼ်ၶႂ်ႈယိပ်းၵၼ်မူတ်းၼႃႇ ဢွၼ်ၵၼ်ထၢႆႇမူတ်းလႄႈ ၶႃႈႁၼ်တူၺ်း ထၢႆႇၼႆႉ သူၸဝ်ႈထၢႆႇၼႆႉ လၢႆၼႃးထီး 1 ၼႃးထီးၼႆႉ ၸွင်ႇၸႂ်ႈ 300 ၶႃႈ ၸွင်ႇၸႂ်ႈၶႃႈ 300။ 1 ၼႃးထီး 300 သူထၢႆႇၼႆႉ ၸမ်မေႃးႁဝ်းလႆႈလႄႈ သူသဵင်ႈငိုၼ်းၵႃႈႁိုဝ်ၶႃႈလႃႇၼႆႉ ႁဝ်းၶႃႈလႃႇ ၼပ်ႉၵၼ်ပၢႆးမၢၵ်ႈမီး ႁဝ်းၸူမ်းႁႂ်ႈၸႂ်ႉၼႃႇ ထူဝ်းရသပ်းၼႆႉ ၵွပ်ႈဝႃႈႁဝ်းၼႆႉ ၸူးငၢႆႈ ၶိုတ်းၵၢပ်ႈ မိူဝ်ႈလဵဝ်ၼႆႉ မေႃလိၵ်ႈၵေႃႈလႆႈမႃး မိူဝ်ႈၵွၼ်ႇမေႃလဵၼ်ႈၾဵတ်ႉပုၵ်ႉဝႃႈၼႆ လိၵ်ႈၶဵဝ်ဢမ်ႇလူဝ်ႇတႅမ်ႈမႃးလႄႈၼႆႉ သႂ်ႇၼႂ်းၾဵတ်ႉပုၵ်ႉၵႂႃႇ လိၵ်ႈၶဵဝ် ၵဝ်ၵႂႃႇၼႂ်းၾဵတ်ႉပုၵ်ႉၵႂႃႇ သမ်ႉပေႃးလႆႈ ဢမ်ႇတွင်းႁၼ်ၼႃႈၵၼ်ၼႃႇ ႁၼ်ၼႃႈၵၼ်ၼႆၼႆႉ ဢူဝ်ႈ ၶိုတ်းၵၢပ်ႈ ဢွၼ်ၵၼ်သိုဝ်ႉ ပေႃႈမႄႈဢမ်ႇမီးငိုၼ်း ၽိတ်းပေႃႈမႄႈ ပေႃႈမႄႈသိုဝ်ႉပၼ်ထူဝ်းရသပ်းယဝ်ႉ သမ်ႉလူဝ်ႇယၢင်ႇထႅင်ႈ မီးငိုၼ်းတိူမ်းမၼ်း သမ်ႉၽိတ်းထႅင်ႈ ဢဝ်မႃးသႂ်ႇထႅင်ႈ။ ဢၼ်ၼၼ်ႉ ၸွင်ႇႁဵတ်းႁႂ်ႈပၢႆးမၢၵ်ႈမီးႁဝ်းတူၵ်းၶႃႈၼႃႇ။ ၶဝ်ဢမ်ႇႁူႉဝႃႈ မၼ်းၶိုတ်းၵၢပ်ႈၵူၺ်းဢႃႈ။ ဢၵျွင်းဢၼ်ပိူၼ်ႈလုတ်ႇၵိၼ်ငိုၼ်းႁဝ်းၵႂႃႇ ၵူႈဝၼ်းၵူႈဝၼ်း 1 ၼႃးထီးၼႆႉ ၵႂႃႇ 300၊ 1 ၼႃးထီးၼႆႉ 300 ၼႆႉ သူၸဝ်ႈႁၢမ်းၶိုၼ်းမႃး ၼပ်ႉတူၺ်းလူး ၵူၼ်းမိူင်းတႆးႁဝ်းၼႆႉ မီးယူႇ ၸႂ်ႉထူဝ်းရသပ်းၼႆႉ 2 လၢၼ်ႉ 2 လၢၼ်ႉၶိုင်ႈ။ သူၸဝ်ႈၵူၼ်းပၼ်တူၺ်းလူး မျွၵ်ႈပၼ်တူၺ်းလူး 2 လၢၼ်ႉၶိုင်ႈ ၼိုင်ႈၵေႃႉလႄႈ 1 ၼႃးထီး 300။ ယၢင်ႇၼွႆႉ 1 ဝၼ်းၼႆႉ မၼ်းတေထူဝ်းယူႇ ၸႂ်ႉယူႇ 20 ၼႃးထီးဢႃႈ။ တီႈၵေႇမၼ်းၼႃႇ 20 ၼႃးထီး 20 ၼႃးထီး 300 ၵူၼ်းၶႃႈလူး မၼ်းသဵင်ႈငိုၼ်းၵႃႈႁိုဝ်၊ မၼ်းသဵင်ႈငိုၼ်းၵႃႈႁိုဝ်။ ဢၼ်ပိူၼ်ႈလုတ်ႇၵိၼ်လိူတ်ႈႁဝ်း ၾရင်ႇၶဝ်မႃး ၶဝ်မႃးၸွႆႈပၼ်ၵူၼ်းမိူင်း ႁႂ်ႈသူလႆႈၸႂ်ႉထူဝ်းရသပ်း ၸႂ်ႉထီးဝီး ႁူဝ်ၸူမ်းၼႆႉ ပၼ်ၶဝ်မႃးတင်ႈလႃႈၵမ်းၼႆႉ။ ဢၵျွင်းဝႃႈ ၶဝ်မႃးၸွႆႈႁဝ်း ဢမ်ႇၸႂ်ႈ ၶဝ်မႃးလုတ်ႇၵိၼ်လိူတ်ႈႁဝ်းၵႂႃႇထႅင်ႈၼႆ။ ဝႃႈဢမ်ႇၵႃး ႁဝ်းႁမ်ႉလူဝ်ႇလႆႈတၢင်ႇၵုင်ႇမုၼ်မၼ်းၶဝ်ထႅင်ႈၼႆ တူၺ်းလူး။ ၼႆႉတၢင်းႁူႉႁဝ်းၶႃႈဢမ်ႇၶိုတ်း။ ပေႃးတၢင်းႁူႉႁဝ်းၶႃႈၶိုတ်း ပေႃးၼႆၼႆႉ ပေႃးပဵၼ်ၸဝ်ႈၶွင်မိူင်းတႆး ပေႃးၼႆ တွၼ်ႈတႃႇတေမႃးတင်ႈထူဝ်းရသပ်းၼႂ်းမိူင်းႁဝ်းၼႆႉ ၵူၼ်းမိူင်းလူဝ်ႇမီးသုၼ်ႇႁူမ်ႈဢေႃႈ။ ၶဝ်လႆႈၼႆႉ ပဵၼ်မိုၼ်ႇမိုၼ်ႇသႅၼ်သႅၼ်လၢၼ်ႉမၼ်းဢေႃႈ တေႃႇပီ သူၸဝ်ႈၶႂ်ႈႁူႉ။ ပေႃးၸိူင်ႉၼႆ သူၶိုင်ႈႁဝ်းၶိုင်ႈလႄႈ ပုၼ်ႈတႃႇပူၵ်းပွင်ဝၢၼ်ႈမိူင်းႁဝ်း ဢၼ်ၼၼ်ႉ ႁဝ်းၶႃႈဢဝ်ၸႂ်ႉလႆႈၼႃႇ။ ဝၼ်းမိူဝ်ႈၼႆႉႁၢင်ႈ မၢၼ်ႈၵူၺ်း ဢဝ်ၸႂ်ႉၵႂႃႇ ငိုၼ်းပဵၼ်လၢႆလၢႆၽၼ်းလၢၼ်ႉၼႃႇ လၢႆမိုၼ်ႇလၢၼ်ႉၼႃႇ။ ၵူၼ်းမိူင်းတႆးႁဝ်း ၸွင်ႇလႆႈသင် သဵင်ႈထႅင်ႈ သဵင်ႈထႅင်ႈတိၵ်းတိၵ်းဢႃႈ။ ၸိူင်ႉၼၼ်လႄႈ မၼ်းပဵၼ်သင် ၵဵဝ်ႇၵပ်းလွင်ႈၵၢၼ်ပၢႆးပိၺ်ႇၺႃႇႁဝ်းၶႃႈ။ ႁဝ်းၶႃႈဢမ်ႇမေႃဝူၼ်ႉသွၼ်ႇ ႁဝ်းၶႃႈဢမ်ႇမေႃပွင် ႁဝ်းၶႃႈဢမ်ႇမေႃႁဵတ်း ႁဝ်းၶႃႈဢမ်ႇႁူႉလၢႆးမၼ်း ႁဝ်းၶႃႈမေႃၸူမ်းပိူၼ်ႈၼႆ မေႃၶွႆပိူၼ်ႈၵူၺ်း မေႃၶႂ်ႈယိူင်ႈပိူၼ်ႈၵူၺ်း။ ပေႃးၸူမ်းပိူၼ်ႈၼႆ ၶွႆပိူၼ်ႈၼႆ ၶႂ်ႈယိူင်ႈပိူၼ်ႈၼႆ ၶႂ်ႈလႆႈပိူၼ်ႈၼႆၵေႃႈ ႁဝ်းဢမ်ႇမီးငိုၼ်းပိူၼ်ႈၼႆ တေပဵၼ်သင်ဢႃႈ။ ၵႂႃႇၽိတ်းပေႃႈမႄႈဢႃႈ။ ပေႃႈမႄႈၵေႃႈမႆႈၸႂ်ဢႃႈ ၶၢႆဢႃႈ ၶူဝ်းၶွင်ၶၢႆ ၶၢႆ ဢမ်ႇမီးသင်ဢႃႈ။ ပေႃးဢမ်ႇမီးသင်ၵေႃႈယင်းဢႃႈ ၵႂႃႇမိူင်းထႆးဢႃႈ ၵႂႃႇၵိၼ်ၸၢင်ႈပိူၼ်ႈမိူင်းထႆးဢႃႈ ၵႂႃႇႁဵတ်းလုၵ်ႈလဵင်ႉပိူၼ်ႈထႅင်ႈၼႆၵေႃႈၶႃႈ ၵႂႃႇမိူင်းၶႄႇၵေႃႈ ၵႂႃႇႁဵတ်းလုၵ်ႈလဵင်ႉပိူၼ်ႈၵေႃႈ ၵူၼ်းၼႆႉ ႁဝ်းၶႃႈတူၵ်းတီႈၶႃႈၼႆႉ။ ၼႃႇ ဝႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်လႄႈ ၵဝ်ၶႃႈၶႂ်ႈဝႃႈလႄႈ ၼိုင်ႈၼႆႉ သူၸဝ်ႈလူဝ်ႇလဵပ်ႈႁဵၼ်းတၢင်းႁူႉၼမ်ၼမ်။ သွင်မႃးၼႆႉ လဵပ်ႈႁဵၼ်းပၢႆးပိၺ်ႇၺႃႇၼမ်ၼမ်။ ယႃႇပေၶၢၼ်ႉၶႃႈ။ မိူဝ်ႈႁဝ်းတိုၵ်ႉပဵၼ်မီးႁႅင်းၼႆႉ ယႃႇပေၵူဝ်တုၵ်ႉၶ။ ပေႃးတုၵ်ႉၶမိူဝ်ႈၼုမ်ႇပေႃးၼႆၵေႃႈ ပေႃးထဝ်ႈမႃး ႁဝ်းလႆႈၸၢမ်။ ပေႃးတုၵ်ႉၶမိူဝ်ႈ ပေႃးႁဝ်းၶႂ်ႈၵျေႃႇမိူဝ်ႈၼုမ်ႇပေႃးၼႆ ပေႃးထဝ်ႈမႃးၵေႃႈ တုၵ်ႉၶယဝ်ႉၶႃႈ။ ဢၼ်ၼႆႉပဵၼ်သၽႃႇဝၶႃႈၼႆႉ။ ပေႃးၶႂ်ႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ပေႃးၼႆၸိုင် ၶႂ်ႈႁႂ်ႈမေႃႁၵ်ႉၽႅၼ်ႇလိၼ်ႁဝ်း၊ ၶႂ်ႈႁႂ်ႈမီးတၢင်းႁူႉတၢင်းႁၼ်၊ ၶႂ်ႈႁႂ်ႈလဵပ်ႈႁဵၼ်းၵၢၼ်ပၢႆးပိၺ်ႇၺႃႇၼမ်ၼမ်။ ႁဝ်းယႃႇပေၵႂႃႇယွင်ႈၸွမ်းပိူၼ်ႈႁေလႄႈ ၶႂ်ႈႁႂ်ႈမိူၼ်ပိူၼ်ႈၵူၺ်းၼႆ။ ဢၼ်ၼႆႉ ဢၼ်ၼႆႉ ၶေႃႈထီႉသၢမ် ဝၼ်းမိူဝ်ႈၼႆႉ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆႉ ၼႂ်းပိုၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်ဝႃႈၼႆႉ မၼ်းလုၵ်ႉတီႈလႂ်မႃး။ ဢွၼ်တၢင်းၼႆႉ MTA ၶုၼ်သၢဝ်ဢွၼ်ႁူဝ် ၶုၼ်သၢဝ်ဢွၼ်ႁူဝ်ႁေလႄႈၵေႃႈ ဝၢင်းၶိူင်ႈၵႂႃႇပႅတ်ႈ ၵွပ်ႈပိူဝ်ႈၵၢၼ်ပၢႆးမိူင်း ယိပ်းမႃးလၢႆၽၢႆႇ ဝၢင်းၶိူင်ႈၵႂႃႇပႅတ်ႈ။ ဢဵၼ်ႁႅင်း MTA လႆႈ 20,000 ပၢႆ သူၸဝ်ႈၶႂ်ႈႁူႉ။ MTA ဝၢင်းၶိူင်ႈၵႂႃႇ ၵဝ်ၶႃႈဝၢင်း ၵွပ်ႈပိူဝ်ႈသင်လႄႈ ၵဝ်ၶႃႈဝၢင်းလႃႇ ၵဝ်ၶႃႈဝူၼ်ႉဝႃႈ မႃးႁဵတ်းပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ယင်းပႆႇထိုင်တီႈ လိူၼ်ၶေႃးပၼ်ယၢၼ်သူ ႁႂ်ႈယၢၼ်သူတႅပ်းၼႆ ၵဝ်ၶႃႈဢမ်ႇပဵၼ်လႆႈ။ ၵဝ်ၶႃႈၵေႃႈဢမ်ႇဝၢင်း။ ၵဝ်ၶႃႈဢွၼ်ႁူဝ်ၶိုၼ်း ၵူၼ်း 400 500 ၶိုၼ်းတေႃႇသူႈၶိုၼ်း ၶဝ်ႈပွႆးတိုၵ်းၶိုၼ်း ၶွမ်ႈဢဵၼ်ႁႅင်းၶိုၼ်း။ မိူင်းတႆးၼႆႉ မိူဝ်ႈၶၢဝ်းယၢမ်း 1997 98 ၼႆႉ ပိူၼ်ႈၶိုၼ်းသိုၵ်းၵၼ်မူတ်း။ မီးၵဝ်ၶႃႈဝႆႉ ၶိုၼ်းသိုၵ်း ၶဝ်ႈပွႆးတိုၵ်းမႃး ၶဝ်ႈ 55 ပီ တင်ႈတႄႇ MTA ဝၢင်းၶိူင်ႈ 1995 96 တေႃႇထိုင် 2010 ၵဝ်ၶႃႈတေႃႇသူႈၶိုၼ်ႈမႃး ၶဝ်ႈပွႆးတိုၵ်းၶိုၼ်ႈမႃး။ ဢၼ်ၶဝ်ႈပွႆးတိုၵ်းၼႆႉ ဢမ်ႇၸႂ်ႈဝႃႈ ႁၢႆႉၼႃႇ ၶတ်းႁၢၼ်ၼႃႇ ၶႂ်ႈႁႅမ်တၢႆမၢၼ်ႈၼႃႇ မၼ်းဢမ်ႇၸႂ်ႈ။ မၼ်းမီးသီႇလွင်ႈၶႃႈ။ ၼိုင်ႈမဵဝ်းၼႆႉ ၵွပ်ႈပိူဝ်ႈဝႃႈ ၽၢႆႇၼိုင်ႈၵေႃႈ ၵႂႃႇယွမ်းၵၢၼ်ႉၼႃႇ၊ ၶဝ်ၶႃႈၼႆႉ ဢမ်ႇယွမ်းၵၢၼ်ႉ။ ပေႃးၵဝ်ၶႃႈဢမ်ႇယွမ်းၵၢၼ်ႉၼႆၵေႃႈ ၽၢႆႇၼိုင်ႈၵေႃႈ တေလႆႈပဵၼ်ပွႆးတိုၵ်းဢဝ် တေလႆႈမႃးယိုဝ်းဢဝ်။ ၵဝ်ၶႃႈၼႆႉ ၵႅတ်ႇၶႄ မၢင်ဝၼ်းဝၼ်းၼႆႉ ဢမ်ႇလႆႈၵိၼ်ၶဝ်ႈ ၵႅတ်ႇၶႄ ၵႅတ်ႇၶႄ။ ထႅင်ႈၽၢႆႇၼိုင်ႈၼႆႉ ႁွမ်ႁႅင်းၶႃႈ၊ ၵႅတ်ႇၶႄ ႁွမ်ႁႅင်း။ ထႅင်ႈၽၢႆႇၼိုင်ႈ ႁဵတ်းႁႂ်ႈၵူၼ်းမိူင်းၶိုၼ်း ပွင်ႇၸႂ်ၶိုၼ်း၊ ဢၼ်ၸႂ်တူၵ်းၼၼ်ႉ ႁႂ်ႈမီးႁႅင်းၸႂ်ၶိုၼ်းၼႃႇ၊ ဢၼ်ၸႂ်တူၵ်း ႁႂ်ႈမီးႁႅင်းၸႂ်ၶိုၼ်းၼႃႇ။ ထႅင်ႈၽၢႆႇၼိုင်ႈ ႁႂ်ႈၼွၵ်ႈမိူင်းၶဝ် ႁပ်ႉႁူႉဝႃႈ ဢၼ်ၵဝ်ၶႃႈတေႃႇသူႈၼႆႉ ၵဝ်ၶႃႈတေႃႇသူႈၼႆႉ ယွၼ်ႉပိူဝ်ႈသင်လႄႈတေႃႇသူႈ။ ၵဝ်ၶႃႈမီးၸိူဝ်ႉၸၢတ်ႈဢႃႈ မီးဝၢၼ်ႈမိူင်းဢႃႈ မီးၽႃႇသႃႇ မီးသႃႇသၼႃႇႁဝ်းဢႃႈ။ ၵဝ်ၶႃႈတေႃႇသူႈပုၼ်ႈတႃႇ ၸိူဝ်ႉၸၢတ်ႈလႄႈ ၽႅၼ်ႇလိၼ်ၵဝ်ၶႃႈဢႃႈ။ ၶဝ်မႃးလဵပ်ႈႁဵၼ်းၶိုၼ်းပိုၼ်း မေႃႇၸေႇတုင်း လုၵ်ႉၽိုၼ်ႉၶိုၼ်ႈမႃး၊ ႁူဝ်ႇၶီႇမိၼ်း လုၵ်ႉၽိုၼ်ႉၶိုၼ်ႈမႃး၊ ၶဝ်ၸုၵ်းၼိူဝ်ၽႅၼ်ႇလိၼ်ၼႆႉ ၸိူဝ်ႉၸၢတ်ႈၶဝ်ဢႃႈ ၶဝ်လႆႈဢွင်ႇပွႆးၶိုၼ်ႈမႃး။ ၵဝ်ၶႃႈဝႃႈ ဝၼ်းၼိုင်ႈမႃးလႄႈ ၵဝ်ၶႃႈၵေႃႈ လႆႈၸုၵ်းၼိူဝ်ၽႅၼ်ႇလိၼ်ၼႆႉလႄႈ ၸိူဝ်ႉၸၢတ်ႈၵဝ်ၶႃႈလႄႈ တေဢၢၼ်းဢွင်ႇပွႆးၼႆ ၵဝ်ၶႃႈမီးယင်းဢၼ်ၸိူင်ႉၼၼ်ၼႃႇ။ ပေႃးသူၸဝ်ႈၸွႆႈၵဝ်ၶႃႈ ၵဝ်ၶႃႈၵေႃႈ လႆႈတွၵ်ႇလႆႈဢွင်ႇလႆႈၶႃႈ၊ ဢွင်ႇလႆႈၶႃႈ။ ၶႃႈၵေႃႈယုမ်ႇလႆႈ။ ၵဝ်ၶႃႈယုမ်ႇယမ်ဝႃႈ ၵူၼ်းမိူင်းႁဝ်းၼႆႉ မုင်ႈမွင်းၶုၼ်လီယူႇဝႆႉ။ ၵွပ်ႈပိူဝ်ႈၸိူင်ႉၼၼ်ဝႃႈ ၵဝ်ၶႃႈတေႃႇသူႈမႃး တေႃႇထိုင်ဝၼ်းမိူဝ်ႈၼႆႉ။ ၵမ်းၼႆႉ ဢိင်ၼိုင်ႈငဝ်းလၢႆး ႁႅင်းၵႂႃႇၵႂၢမ်းလႆႈဢႃႈ၊ ပွႆးတိုၵ်းၵေႃႈ ၶဝ်ႈၶဝ်ႈဢႃႈ။ မိူဝ်ႈၼၼ်ႉၼႆႉ မၢၼ်ႈဝႃႈႁင် ယွတ်ႈၸိုင်ႈလူဝ်ႇလႆႈၶျႃႉၶိုၼ်ႈဝႆႉဢႃႈဝႃႈ။ ပေႃးထိုင်မႃး 15 ပီ မၼ်းလႆႈဢဝ်ၶႃႈၼႃႇ။ ငဝ်းလၢႆးဝၢၼ်ႈမိူင်း လႅၵ်ႈလၢႆႈမႃး ဢုပ်ႇၵၼ်တၢင်းၵၢၼ်မိူင်း။ ၵဝ်ၶႃႈၵေႃႈ တေႃႇလွင်းၼႆႉ ဢုပ်ႇတၢင်းၵၢၼ်မိူင်း။ 2012 ႁဝ်းၶႃႈ ၵိုတ်းသိုၵ်းၵၼ်မႃး တေႃႇထိုင်ၽွင်း 2015၊ 2015 သမ်ႉလူင်းၼၢမ်း NCA ၼႆထႅင်ႈ။ NCA မႃးၼႆႉ ပဵၼ်ပုၼ်ႈတႃႇ ၵိုတ်းသိုၵ်းပတ်းပိုၼ်ႉၸိုင်ႈမိူင်း။ မိူဝ်ႈၼၼ်ႉ ၵၢၼ်ၵိုတ်းသိုၵ်းၼႆႉ ဢုပ်ႇၵၼ်ဝၢၼ်ႈၼွင်ၼႃးပၢင်ႇ ဢမ်ႇမီးသဵင်ယၢႆႉဢႃႈ။ ဝၼ်းမိူဝ်ႈၼႆႉ ပၢၼ်ၼႆႉႁမ်ႉ ၵွပ်ႈပိူဝ်ႈဝႃႈ မီးလူင်ပွင်ၸိုင်ႈယဝ်ႉလႄႈ ဢုပ်ႇၵၼ်ၼႂ်းလုတ်ႉတေႃႇ ၵူၼ်းၼွၵ်ႈမိူင်းမႃးပဵၼ်သၢၵ်ႈသေႇ ပႃႇတီႇၶဝ်မႃးပဵၼ်သၢၵ်ႈသေႇ ၵူၼ်းမိူင်းမႃးပဵၼ်သၢၵ်ႈသေႇ ဢၼ်ပဵၼ်သၢၵ်ႈသေႇ NCA ၼႆႉ မိူင်းၶႄႇၵေႃႈပႃးထႅင်ႈ။ ပေႃးၼႆ လူင်းၼၢမ်း NCA ၼႆႉ NCA ၼၼ်ႉ ဢဝ်ၶဝ်ႈၼႂ်းလုတ်ႉတေႃႇ၊ ပေႃးဢဝ်ၶဝ်ႈၼႂ်းလုတ်ႉတေႃႇၵေႃႈ NCA ၼၼ်ႉ ပဵၼ်မၢႆမီႈၵႂႃႇယဝ်ႉၶႃႈ။ ၼႃႇ ဝၼ်းမိူဝ်ႈၼႆႉ ၶႂ်ႈႁႂ်ႈသူၸဝ်ႈႁူႉဝႃႈ ၵဝ်ၶႃႈမႃးၵိုတ်းသိုၵ်းၼႆႉ ဢမ်ႇၸႂ်ႈမႃးၸွမ်း 2008၊ မႃးၸွမ်း NCA ၶႃႈ။ ၵဝ်ၶႃႈယိပ်းတိုဝ်း NCA ဝႆႉၼႃႇ ဝၼ်းမိူဝ်ႈၼႆႉ။ ပေႃးၸိူင်ႉၼႆ မႃးထုၵ်ႇၶေႃႈထၢမ် ပႃႇတီႇၼၼ်ႉၼႃႇ တင်ႈပႃႇတီႇမႃးလူၺ်ႈဢီႈသင်၊ ပႃႇတီႇၼၼ်ႉ တင်ႈပႃႇတီႇမႃးလူၺ်ႈ 2008 ၶႃႈ။ တေလႆႈယူႇၼႂ်းတူင်ႇဝူင်း 2008 ၶႃႈ။ ပႃႇတီႇယူႇၼႂ်းတူင်ႇဝူင်း 2008 သမ်ႉၶိုၼ်းၵႂႃႇတေႃႇသူႈဝႃႈ ႁဝ်းၶႃႈဢမ်ႇၵျိူၵ်ႈ 2008 ၼႆ ပေႃးၼႆၼႆႉ မၼ်းလႆႈထဵင်လႄႈ ၸိူင်ႉႁိုဝ် ပေႃးဢမ်ႇၵျိူၵ်ႈၵေႃႈ သူတင်ႈပႃႇတီႇႁႃႉ ပေႃးထၢမ်ၼႆ တေဝႃႈႁိုဝ် သူၸဝ်ႈတွပ်ႇတူၺ်းလူး ႁႃႉ လုင်းမျၢတ်ႈ။ ဢမ်ႇၵျိူၵ်ႈ 2008 ႁဝ်းလူဝ်ႇလႆႈမီးႁႃႉၼႆ ပေႃးသူပဵၼ် 2008 ယႃႇပေလူင်းထပဵၼ်း ယႃႇပေၵႂႃႇလူင်းသဵၼ်ႈမၢႆတင်ႈပႃႇတီႇယဝ်ႉလႄႈ။ ပႃႇတီႇဢၼ်ဝႃႈၼႆႉ ပေႃးဢမ်ႇမီးႁဝ်းၼႆႉ ႁဝ်းသုမ်းသုၼ်ႇႁဝ်း ဢၼ်ဝႃႈၼႆႉ မၼ်းသုမ်း။ သူၸဝ်ႈၶႂ်ႈႁူႉ တင်ႈမိူဝ်ႈလႂ်ၵေႃႈလႆႈ ပႃႇတီႇၼႆႉ။ ၵူၺ်းၵႃႈ ပႃႇတီႇဢမ်ႇလီႁႃႉ မၼ်းၸႂ်ႈ လူဝ်ႇမေႃႁူႉငဝ်းလၢႆးဝႃႈ ႁဝ်းတင်ႈပႃႇတီႇၼႆႉ ႁဝ်းမီးယိူင်းဢၢၼ်းဢီႈသင် ၼႂ်းၶေႃႈယိူင်းဢၢၼ်း တွင်ႈတႅၵ်ႇလႅင်း။ ပေႃးတင်ႈပႃႇတီႇဝႃႈ ယိူင်းဢၢၼ်းတေတင်ႈလူင်ပွင်ၸိုင်ႈတႆး ပေႃးၼႆဝႃႈ ဢဝ်သဵင်ၵူၼ်းမိူင်းတႆးတင်းမူတ်းဢႃႈ။ ပေႃးသဵင်ၵူၼ်းမိူင်းတႆးတင်းမူတ်း လူဝ်ႇလႆႈၵႃႈႁိုဝ်လႃႇ၊ ၼႂ်းမိူင်းတႆးၼႆႉ လူဝ်ႇလႆႈ 70 တီႈၼင်ႈၶိုၼ်ႈပႆဢႃႈ၊ ၶိုၼ်ႈၵႂႃႇ သူၸဝ်ႈၶႂ်ႈႁူႉ။ 70 တီႈၼင်ႈၶိုၼ်ႈၵႂႃႇ ၸင်ႇလႆႈၸၢင်ႈလႆႈပဵၼ်ပႃႇတီႇ ၸင်ႇလႆႈပဵၼ်လူင်ပွင်ၸိုင်ႈ။ 70 တီႈၼင်ႈၶိုၼ်ႈပႆ တႃႇပဵၼ်လူင်ပွင်ၸိုင်ႈၼႆႉသမ်ႉ တႆးၵူၺ်း တေလႆႈႁႃႉ၊ မၼ်းပႆႇလႆႈၶႃႈ။ မၼ်းလူဝ်ႇလႆႈပႃးၸၢဝ်းၶိူဝ်း ယၢင်ႇၼွႆႉၵေႃႈ 5%။ ႁဝ်းသမ်ႉၶႂ်ႈလႆႈႁႂ်ႈပဵၼ်လူင်ပွင်ၸိုင်ႈဢႃႈ၊ ပႃႇတီႇတႆးႁဝ်း တႅၵ်ႇၵၼ်ပဵၼ်သွင်ပႃႇတီႇ သၢမ်ပႃႇတီႇ ပေႃးၼႆ သဵင်ၶၼႅၼ်းႁဝ်း ၵူၼ်းႁဝ်း မီးၵႃႈႁိုဝ်ဝႆႉလႃႇ၊ မီး 2 လၢၼ်ႉပၢႆ သမ်ႉမႃးၽႄၵၼ်ႁဵတ်းၼႆ မၼ်းႁဵတ်းလႆႈဢၼ်ၼၼ်ႉၼႆႉ ဢဝ်ႁူဝ်ၵၼ်လႄႈ မႃးတွၵ်ႇၵၼ်ယဝ်ႉ မၼ်းတိုၼ်းသုမ်းၶႃႈ။ ဢၼ်ၼႆႉၶႃႈ ႁဝ်းလူဝ်ႇမေႃၼပ်ႉသွၼ်ႇ။ ၵမ်းၼႆႉ သမ်ႉမီးတီႈၵူၼ်းမိူင်းၶႃႈ ပေႃးၶႂ်ႈပႃႇတီႇၽွမ်ႉၵၼ် ယႃႇပေၵႂႃႇတူၺ်းဝႃႈ ၼႆႉပဵၼ်ၼႃႉႁဝ်း ပႃႇတီႇသိူဝ်ၽိူၵ်ႇ၊ ဢၼ်ၼႆႉပဵၼ်လုင်းႁဝ်း ၶဝ်ႈပႃႇတီႇႁူဝ်သိူဝ်၊ ဢၼ်ၼႆႉပဵၼ်ၸူႉၶဝ် ၶဝ်ႈပႃႇတီႇႁူဝ်သိူဝ်၊ ဢၼ်ၼႆႉပဵၼ်ဢူၺ်းၵေႃႉၶဝ်ၼႆ ၵႂႃႇတွတ်ႈပၼ်ၶၼႅၼ်း ပေႃးၼႆလႄႈ ၵၢၼ်ၸိူဝ်ႉၸၢတ်ႈ မီးသေဢိတ်းဢဝ်ၶႃႈလႄႈ။ ႁဝ်းၶႃႈလူဝ်ႇတူၺ်းၵၼ်လႃႈ လူဝ်ႇတူၺ်း ပေႃႇလသီႇမၼ်းၶႃႈ။ ပေႃႇလသီႇ မၼ်းႁဵတ်းသင် ပေႃႇလသီႇၼႆႉ။ ပေႃးၵဵပ်းပေႃႇလသီႇၼႆႉ ၼႂ်းၵူၼ်းမိူင်းႁဝ်းၼႆႉ ႁူဝ်ၵၢင်ႉႁူဝ်ဢဵင်ႇ ႁူဝ်ဢိူင်ႇ လူဝ်ႇသူၼ်းတုမ်ၵၼ်ၼႆႉ ႁဝ်းသႂ်ႇပၼ်ပႃႇတီႇ ဢၼ်လဵဝ်ၵူၺ်းဢႃႈ။ ၵွပ်ႈပိူဝ်ႈႁဝ်းၶႂ်ႈလႆႈလူင်ပွင်ၸိုင်ႈလူး ႁဝ်းသႂ်ႇပၼ်ဢၼ်ၼၼ်ႉဢၼ်လဵဝ်ၵူၺ်းဢႃႈ။ ၵူၼ်းမိူင်းတႆးႁဝ်းသႂ်ႇပၼ်ၼႆႉ ပေႃးၼႆ ပႃႇတီႇဢၼ်လႂ်ၵေႃႈ ဢလူဝ်ႇလူဝ်ႇမၼ်း လူမ်ႉၵႂႃႇၵေႃႉလဵဝ်မၼ်းၼၼ်ႉၶႃႈၼႃႇ။ လၢႆးပႃႇတီႇၼႃႇ ၵူၼ်းမိူင်းတႆးႁဝ်း လူဝ်ႇမီးတၢင်းႁူႉၶႃႈ ၵမ်းၼႆႉ။ သမ်ႉဝႃႈႁဝ်းဢမ်ႇၵဵပ်းလူင်ပွင်ၸိုင်ႈ မၢၼ်ႈဝႃႈ ၶဝ်ၽွင်ႈႁႃႉ ၶဝ်ႈပႃႇတီႇသၢင်ႇသီႈဝႃႈ၊ ၶဝ်ၽွင်ႈႁႃႉ ၶဝ်ႈပႃႇတီႇၼူၵ်ႉယုင်းဝႃႈ။ သမ်ႉဢမ်ႇၵျိူၵ်ႈမၢၼ်ႈၼႃႇ၊ သမ်ႉၵႂႃႇတွတ်ႈၶၼႅၼ်းပၼ်ၶဝ် ပွင်ႇဝႃႈ ၶဝ်ၸၼ်ၶႃၶဝ်ယူႇဝႆႉၶိုၼ်းၶႃႈ ၼၼ်ႉ။ တေဝႃႈသင်ဢႃႈၼႃႇ၊ ၵူၼ်းမိူင်းတႆးသူ တိုၵ်ႉတွတ်ႈပၼ်ႁဝ်းလူး၊ မၼ်းၵျိူၵ်ႈႁဝ်းလႄႈ။ မိူဝ်ႈလဵဝ် သၢင်ႇသီႈ ပေႉဝႆႉၶႃႈလူး မိူင်းတႆး၊ USDP ပေႉဝႆႉၶႃႈလူး တႄႉမိူင်းတႆး၊ ၶဝ်ဢဝ်ထႁၢၼ်ဝႆႉၶႃႈလူး။ ႁၼ်ၶႃႈဢေႃႈ၊ တွတ်ႈၶႅပ်းၵၢင်ၸႂ် တေပၼ် ၵေႃႇၵၢၼ်ႁၢႆႉ ၸုမ်း TNLA ၶဝ်ဢေႃႈ၊ ၸုမ်းၵူဝ်းၵၢင်ႉၶဝ်ဢေႃႈ၊ တေပၼ်ပဵၼ်ၵေႃႇၵၢၼ်ႁၢႆႉၼႆၵေႃႈ တွတ်ႈၶႅပ်းၵၢင်ၸႂ်ၼႂ်းလုတ်ႉတေႃႇမိူင်းတႆး သၢင်ႇသီႈၶဝ်ပေႉၵႂႃႇၼႃႇ။ ဢၼ်ၼႆႉ ပွင်ႇဝႃႈႁၢင်ႈဢႃႈၼႃႇ၊ ၵွပ်ႈပိူဝ်ႈၶဝ်ၶႂ်ႈလႆႈၶၼႅၼ်းၼႂ်းမိူင်းတႆးလူး၊ ၶဝ်ပေႉဝႆႉလူး။ ၶဝ်ပွင်မႃးဢဝ်မႄႈတႆးၼႃႇ၊ ပေႃႈၼႃႉလုင်းဢဝ် ၵႂႃႇတွတ်ႈပၼ်မၼ်းၵေႃႈမီးၼႃႇ။ ၸိူင်ႉၼႆၼႆႉ မၼ်းပဵၼ်ဢီႈသင်ၼႆ ႁဝ်းၶႃႈဢမ်ႇႁူႉ ႁဝ်းၶႃႈဢမ်ႇမီးတၢင်းႁူႉၵၢၼ်မိူင်း။ ၵွပ်ႈၼႆ ႁဝ်းၶႃႈလူဝ်ႇလဵပ်ႈႁဵၼ်းၵၢၼ်မိူင်းၼမ်ၼမ်ၼႆၼႃႇ။ ၶႃႈႁဝ်းၶႂ်ႈတိုၵ်းသူၼ်းသူၸဝ်ႈတီႈၼႆႈသေ NCA ၼႆႉ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈတိုၵ်ႉယူႇၼႂ်းၶူင်ႇၵၢၼ်မိူင်းလႄႈ ဢုပ်ႇၵၼ်ၵူႈဝၼ်းၵူႈဝၼ်း ဢုပ်ႇၵၼ်ၵူႈဝၼ်းၵူႈဝၼ်းၶႃႈ။ သင်ဝႃႈဢမ်ႇမီး NCA သင်ဝႃႈဢမ်ႇလႆႈလူင်းလၢႆးမိုဝ်းၵၼ် ပေႃးၼႆ ၵဝ်ၶႃႈၵေႃႈဢမ်ႇမႃးၼင်ႈ ဢဝ်မႃးၸုၵ်းႁႂ်ႈၽၢႆႇၼႃႈသူ တႂ်ႈမႆႉယွင်ႇမႆႉႁုင်းၵႂႃႇ မႃးလၢတ်ႈၵႂၢမ်းလႆႈၵၼ်ၼႆ။ သူၸဝ်ႈၵေႃႈ တေဢမ်ႇႁူႉၸၵ်းၶႃႈ၊ သင်ဝႃႈႁူႉၸၵ်းၵေႃႈ တေဢမ်ႇႁတ်းလၢတ်ႈလူင်းမႃးပႅတ်ႈၼႆ။ ၵွပ်ႈပိူဝ်ႈၵူဝ် ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇလႆႈၵူဝ်ၵၼ်ၼႃႇ။ မိူၼ်ၼင်ႇ ၸဝ်ႈၵမ်းၶိူဝ်း ၸွင်ႇႁဝ်းၶႃႈဢမ်ႇလၢတ်ႈၶႃႈလူး၊ ပေႃးထဝ်ႈမႃးလၢတ်ႈလႄႈ မၼ်းလူဝ်ႇၵူဝ်ၽႂ်ႁူႉ။ မၢၼ်ႈမႃးၵေႃႈယဝ်ႉ ပၼ်ၶဝ်မႃးလႄႈ ၵဝ်ၶႃႈဝႃႈၼႆ။ မိူဝ်ႈလဵဝ်ၼႆႉ ၵဝ်ၶႃႈဢမ်ႇလႆႈၵူဝ်သင်၊ ၵဝ်ၶႃႈၵေႃႈဢမ်ႇမီးဢပျၢတ်ႈသင်၊ ၵဝ်ၶႃႈမႃးမိူင်းၶႄႇ ၵဝ်ၶႃႈမႃးၸွမ်းတြႃးဝၢင်း ၵဝ်ၶႃႈဢမ်ႇလႆႈၵူဝ်သင်။ ၵဝ်ၶႃႈၵႂႃႇလင်ၵမ်ႇၽႃႇလႆႈ ဝၼ်းမိူဝ်ႈၼႆႉ ၵူႈပွၵ်ႈၼႆႉ လၢႆးလုၵ်ႉပိုၼ်းႁဝ်းၼႆႉ မူၵ်းထိူၼ်ႇဝႆႉၶႃႈ၊ ၵႂႃႇလႂ်ဢမ်ႇလႆႈ။ ပိူဝ်ႈၼၼ် သင်ဝႃႈပဵၼ် ပေႃႈၶႃႉယႃႈမဝ်းၵမ်ၼႆထႅင်ႈၶႃႈ လၢႆးလုၵ်ႉပိုၼ်းတႆး မိူဝ်ႈၵူႈပွၵ်ႈ။ မိူဝ်ႈလဵဝ် လၢႆးလုၵ်ႉပိုၼ်းတႆး လၢႆးယႃႈမဝ်းၵမ်ၼႆႉ ၵဝ်ၶႃႈပၢၵ်ႈဝႆႉယဝ်ႉ ၸဵမ်မိူဝ်ႈ ၶုၼ်သႃႇၵႂႃႇ ၶုၼ်သႃႇဢဝ်ၵႂႃႇမူတ်းယဝ်ႉလူး။ မီးဢေႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼႆ မုၵ်ႉၸုမ်းႁဝ်းၼႆႉ မီးပၼ်ႁႃလွင်ႈယႃႈမဝ်းၵမ်။ ၵဝ်ၶႃႈယုမ်ႇယမ်ဝႃႈ တပ်ႉသိုၵ်းၸဝ်ႈၼႃႈတီႈၶဝ် ၸဝ်ႈၵမ်းၶိူဝ်းၶဝ် ယူႇၸိူင်ႉၼႆၵေႃႈ တေဢမ်ႇမႃးၵဵဝ်ႇၶွင်ႈယႃႈမဝ်းၵမ်မႃးၼႆ ၵဝ်ၶႃႈယုမ်ႇယမ်။ သင်ဝႃႈၶဝ်ၵဵဝ်ႇဝႃႈၼႆၵေႃႈ လၢတ်ႈၵဝ်ၶႃႈၼႃႇ။ ၸဝ်ႈၵမ်းၶိူဝ်းၵဵဝ်ႇဢဝ် ဢယေးၸဝ်ႈၵမ်းၶိူဝ်း။ ၵွပ်ႈၼႆၼႃႇ ၵဵဝ်ႇလွင်ႈယႃႈမဝ်းၵမ်ၼႆႉ ပဵၼ်ၽေးလူင်ပုၼ်ႈၼႃႇၸိူဝ်ႉၸၢတ်ႈႁဝ်းဢၼ်ၼိုင်ႈ။ ၵၢၼ်ၽေးလူင်ပုၼ်ႈၼႃႇၸိူဝ်ႉၸၢတ်ႈၼႆႉ ၵၢၼ်ၽဵဝ်ႈယႃႈမဝ်းၵမ်ၼႆႉသမ်ႉ ပေႃးတေၸႂ်ႉဝႃႈ မၼ်းသူႇယႃႈ ၵႂႃႇယွပ်းမႃးသႂ်ႇၶွၵ်ႈ ဢၼ်ၼၼ်ႉလဵဝ်ၵၼ် မၼ်းဢမ်ႇလႆႈၶႃႈ။ ဢွၵ်ႇၶွၵ်ႈမႃး မၼ်းတေၵိၼ်ၶိုၼ်းၶႃႈ။ ၵၢၼ်ၽဵဝ်ႈယႃႈမဝ်းၵမ်ၼႆႉ မၼ်းလူဝ်ႇလႆႈမီးသၢမ်မဵဝ်း။ ၼိုင်ႈမဵဝ်း လူဝ်ႇလႆႈပၼ်တၢင်းႁူႉၶႃႈ။ ၶႃႈဝႃႈၼၼ်ၼႃႇ လုၵ်ႈလၢင်းသူၸဝ်ႈသူယႃႈ ပၼ်တၢင်းႁူႉ ဢဝ်သူင်ႇၶိုၼ်ႈၵႂႃႇလွႆတႆးလႅင်းမူၼ်းၶႃႈလႄႈ ႁဝ်းၶႃႈတေသွၼ်ပၼ် ဢဝ်ၵႂႃႇဢၢပ်ႈႁင်းၵူၺ်း သွၼ်ပၼ် ႁႂ်ႈမီးတၢင်းႁူႉၶႃႈ။ သွင် မီးတၢင်းႁူႉ လူဝ်ႇမီးၵၢၼ်ၶႃႈ။ မီးၵၢၼ်ၼႆႉ ႁဝ်းၶႃႈတေၸႂ်ႉႁဵတ်းၵၢၼ်ၸိူဝ်ႉၸၢတ်ႈၶႃႈ၊ ၸႂ်ႉႁဵတ်းၵၢၼ်ၸိူဝ်ႉၸၢတ်ႈၶႃႈ။ ႁႂ်ႈမီးၵုင်ႇမုၼ်တႃႇတူဝ်မၼ်းၼႃႇ၊ ႁႂ်ႈမီးၵုင်ႇမုၼ်တႃႇၸိူဝ်ႉၶိူဝ်းမၼ်းၼႃႇ။ ၽႅဝ်ယႃႈၼႂ်းၶွၵ်ႈဢွၵ်ႇမႃး မီးၵၢၼ်ႁႅင်း ၶိုၼ်းယူႇၵိၼ်ၶိုၼ်းဝႆႉၶႃႈ။ ၵမ်းလိုၼ်းမႃး မႃးၽိတ်းလုၵ်ႈၽိတ်းမေး ၽိတ်းပေႃႈၽိတ်းမႄႈ ၵႂႃႇထႅင်ႈဝႆႉ။ သၢမ်မႃးၼႆႉ ပေႃႈမႄႈလူဝ်ႇမီးတၢင်းႁူႉၸွမ်းထႅင်ႈၶႃႈ။ ပေႃႈမႄႈလူဝ်ႇပွၼ်ႈပၼ်ၶေႃႈမုၼ်း၊ ပေႃႈမႄႈလူဝ်ႇပၼ်တၢင်းႁူႉ ဝႃႈ ယႃႈမဝ်းၵမ်ၼၼ်ႉ မၼ်းလီပဵၼ်ၸိူင်ႉႁိုဝ်။ သီႇမႃးၵေႃႈ ၶိင်းၵၢင်ႉၶိင်းႁဵင်မၼ်းၶႃႈ။ ယႃႇပေၸႂ်ယႂ်ႇသိုၵ်းၵၼ်လဵဝ်ဝႆႉ။ ၵွပ်ႈၼႆလႄႈ ၼင်ႇဝႃႈ ယႃႈမဝ်းၵမ်ၼႆႉ မၼ်းၸၢင်ႈယႃႉၶိုၼ်းၽေး။ ႁဝ်းၶႂ်ႈမၢၵ်ႈမီးဝႃႈ ႁဝ်းၶႂ်ႈၶိုၼ်ႈယႂ်ႇဝႃႈ ႁဝ်းၶႂ်ႈၵတ်းယဵၼ်ဝႃႈ ႁဝ်းၶႂ်ႈၵႂႃႇသူႇယႃႈဝႃႈၼႆ မၼ်းလႆႈၶိုၼ်ႈယႂ်ႇမႂ်ႇသုင်ၸိူင်ႉႁိုဝ်၊ မၼ်းလႆႈၵတ်းယဵၼ်ၸိူင်ႉႁိုဝ်၊ မၼ်းဢမ်ႇၵတ်းယဵၼ်လႆႈၶႃႈ။ ၵွပ်ႈၼႆလႄႈ ယႃႈမဝ်းၵမ်ၼႆႉၵေႃႈ ႁႂ်ႈဝႆႉဢယေး။ ယႃႈမဝ်းၵမ်ၼႆႉ မၼ်းလုၵ်ႉၵႃႈလႂ်မႃးလႃႇ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈ ပီႈၼွင်ႉၵူၼ်းမိူင်းႁဝ်း လူဝ်ႇႁႃငိုၼ်ႈငဝ်ႈမၼ်းၶႃႈ။ မၼ်းလုၵ်ႉတီႈလႂ်မႃး။ တပ်ႉမၢၼ်ႈႁဵတ်းတီႈၼီႈမီႇတေႃႇ ႁႂ်ႈမႃးၶၢႆႁႃႉ။ ၸွင်ႇၸႂ်ႈသူၸဝ်ႈဝႃႈ မၼ်းၸႂ်ႈ။ မၼ်းလုၵ်ႉၵႃႈလႂ်မႃး။ မၼ်းလုၵ်ႉတီႈၵူၼ်း ယိပ်းၵွင်ႈၵၢင်ႇ ပဵၼ်ယုမ်ႇပဵၼ်ယႅမ်ႇ ပျီႇတူႉၸိတ်ႉၶဝ် ၸိူဝ်းၼၼ်ႉလႄႈ ၸုမ်းၶိုၼ်းသိုၵ်းၶဝ် ၸိူဝ်းၼၼ်ႉ ႁဵတ်းဢွၵ်ႇမႃး ၶၢႆပၼ်ၵူၼ်းမိူင်းတႆးႁဝ်းဢႃႈ။ သူၸဝ်ႈၶႂ်ႈႁူႉ ၸိူဝ်းၼၼ်ႉၼႆႉႁဝ်း ၵူၼ်းမိူင်းတႆးႁဝ်း တိုၵ်ႉၵႂႃႇၵမ်ႉထႅမ်ၵူၼ်းၼႆႉၵေႃႈ တေသင်မၼ်းဢဝ်လႃႇ။ ဢၼ်ဝႃႈႁဝ်းႁၵ်ႉၸိူဝ်ႉၶိူဝ်းဝႃႈၼၼ်ႉ ပေႃးၼႆ ၵၢပ်ႈပၼ်ယႃႈမဝ်းၵမ်မၼ်း မၼ်းဢမ်ႇၸႂ်ႈၵၢပ်ႈမဝ်းဝႃႈ။ ၶႃႈပေႃးဝႃႈ ပေႃးဢမ်ႇမီးယႃႈမဝ်းၵမ် ႁဝ်းတေႁိုဝ်လဵင်ႉတပ်ႉႁဝ်းဢႃႈ။ ဢၼ်ၼၼ်ႉပဵၼ်ပၢႆးဝူၼ်ႉ လုၵ်ႉပိုၼ်းဢၼ်ၵဝ်ႇၵဝ်ႇဢႃႈ။ ဝၼ်းမိူဝ်ႈၼႆႉၼႆႉ မၼ်းၸႂ်ႈၵၢပ်ႈယႃႈမဝ်းၵမ်ဢႃႈ။ ဝၼ်းမိူဝ်ႈၼႆႉ မိူင်းတႆးႁဝ်းၼႆႉ မၼ်းယူႇလႆႈႁၢႆႁၢႆၵႂႃႇတင်းမူတ်းဢႃႈ ၵဵဝ်ႇလွင်ႈယႃႈမဝ်းၵမ်။ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈလႆႈပိုင်ႈဢိင်ယႃႈမဝ်းၵမ်။ ပိူၼ်ႈပိုင်ႈဢိင်ႁႃႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိုင်ႈဢိင် ပိင်ႇၺႃႇ တၢင်းႁူႉတၢင်းႁၼ်ၼႆႉၶႃႈ။ မိူင်းတႆးႁဝ်းၶႃႈၼႆႉ ၶူဝ်းၶွင်သၽႃႇဝ မီးၼမ်ၼႃႇ။ ႁဝ်းၵေႃႈလူဝ်ႇမီးပိင်ႇၺႃႇႁေ မေႃႁဵတ်းဢွၵ်ႇ၊ ႁဝ်းလူဝ်ႇမီးဢႃႇၼႃႇႁေလႄႈ ၵုမ်းၵမ်ၶႃႈ။ ဢမ်ႇၸႂ်ႈဝႃႈ ႁဝ်းလူဝ်ႇလႆႈပိုင်ႈဢိင်ယႃႈမဝ်းၵမ်ၼႆႉ ဢၼ်လဵဝ်ဢမ်ႇၸႂ်ႈ။ ၶႃႈဝႃႈၼႆႉ ၽူႈၵေႃႉဢၼ်ၵႃႉယႃႈမဝ်းၵမ် ဝၼ်းမိူဝ်ႈၼႆႉၼႆႉ ပဵၼ်ၽူႈၵေႃႉဢၼ်ယႃႉၸိူဝ်ႉၸၢတ်ႈႁဝ်း ဢၼ်ဝႃႈၼၼ်ႉၼႃႇ ႁႂ်ႈၵူၼ်းမိူင်းတႆးႁဝ်းၶႃႈ ဢွၼ်ၵၼ်တိုၵ်းသူၼ်းၶႃႈ။ ဢေႃႈ ၵွပ်ႈၼႆလႄႈ မုၵ်ႉၸုမ်းႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၸုၵ်းၼိူဝ်သဵၼ်ႈတၢင်း NCA သေလႄႈ ႁဵတ်းၵၢၼ် မၢၼ်ႈၵေႃႈယဝ်ႉ ပေႃးဝႃႈၽိတ်းၼႂ်း NCA သူၸဝ်ႈလူဝ်ႇႁတ်းၶႃႈ။ ဝၼ်းမိူဝ်ႈၼႆႉ COC ၼႆႉ မၼ်းတႅမ်ႈဝႆႉၶႃႈ။ ပၵ်းပိူင်မၢၼ်ႈမီးၸိူင်ႉႁိုဝ် မၼ်းတႅမ်ႈဝႆႉၶႃႈ။ ၵွပ်ႈၸိူင်ႉၼၼ်ၼႆႉ သူၸဝ်ႈႁဝ်းၶႃႈ တင်းသဵင်ႈၸိူဝ်းၼႆႉ ႁဝ်းလူဝ်ႇႁူႉ သူၸဝ်ႈလူဝ်ႇလဵပ်ႈႁဵၼ်း NCA ၼႆႉ မၼ်းပွင်ႇဝႃႈဢီႈသင်၊ COC မၼ်းပွင်ႇဝႃႈဢီႈသင်။ ႁဝ်းလူဝ်ႇႁတ်းၶႃႈ။ မိူဝ်ႈလဵဝ်ၼႆႉ တပ်ႉၶဝ်ၸိူဝ်းၼႆႉ ၶဝ်တိုၵ်ႉၸွမ်း NCA။ ပေႃးသူၸဝ်ႈႁူႉလွင်ႈ NCA ပေႃးၼႆၼႆႉ ဢေႃႈ ၽႂ်ၽိတ်းၽႂ်ထုၵ်ႇၼႆ သူၸဝ်ႈတေႁူႉၵမ်းလဵဝ်ၼႆ။ ၵွပ်ႈၼႆ ၶေႃႈလိုၼ်းသုတ်း ၶႃႈႁဝ်းၶႂ်ႈတိုၵ်းသူၼ်းသူၸဝ်ႈၼႆႉ ၶႂ်ႈပၼ်ႁႅင်းသူၸဝ်ႈၼႆႉ ၼိုင်ႈ ၶႂ်ႈႁႂ်ႈၽွမ်ႉသဵင်ပဵင်းပၢၵ်ႇၵၼ် ဝၢၼ်ႈၼႂ်းဝၢၼ်ႈ ၼႂ်းၼႃး ၼႂ်းႁိူၼ်းၼႂ်းယေး ပႃႇတီႇၼိုင်ႈယဝ်ႉပႃႇတီႇၼိုင်ႈ ၶႃႈႁဝ်းလႆႈၶၢဝ်ႇဝႃႈ ၵိၼ်ၶဝ်ႈသွႆးၵေႃႈ ဢမ်ႇၶႂ်ႈႁူမ်ႈမူႇၵၼ်ၼႃႇ၊ ၵိၼ်ၶဝ်ႈဢမ်ႇၶႂ်ႈႁူမ်ႈမူႇၵၼ်။ ဢၼ်ၼႆႉၼႆႉ ႁဝ်းၶႃႈၽိတ်းယဝ်ႉ။ ဢၼ်ၼႆႉ ႁဝ်းၶႃႈယႃႇႁႂ်ႈပဵၼ်။ ႁဝ်းၶႃႈလူဝ်ႇလူတ်းမႃႇၼႁဝ်း သုၼ်ႇတူဝ်ႁဝ်းလူင်း၊ ႁဝ်းၶႃႈလူဝ်ႇဢဝ်တင်ႈၶိုၼ်ႈ မႃႇၼၸိူဝ်ႉၸၢတ်ႈႁဝ်း။ ပေႃးဢဝ်မႃႇၼၸိူဝ်ႉၸၢတ်ႈတင်ႈၶိုၼ်ႈပေႃးၼႆ ႁဝ်းလူဝ်ႇႁဵတ်းသင်လႃႇ။ ၵၢပ်ႈသေႃးလွင်ႈၽွမ်ႉၽုမ်ႇလွင်ႈၼႆႉ ပုၼ်ႈတႃႇတေပူတ်းပွႆႇၸိူဝ်ႉၸၢတ်ႈဝႃႈၼႆ ႁဝ်းၶႃႈယႃႇပေလိုမ်း။ ဢၼ်ၼႆႉၶေႃႈၼိုင်ႈ။ ၶေႃႈထီႉသွင် ပေႃးၶႂ်ႈမၢၵ်ႈမီးလီပဵၼ် ႁဝ်းလူဝ်ႇဝႆႉမိူၼ်ၼမ်ႉ။ ၼမ်ႉၼႆႉ လႆၵူႈဝၼ်းၵူႈဝၼ်း လႆၵူႈဝၼ်းၵူႈဝၼ်း မၼ်းၶတ်းၸႂ်ၶႂၢၵ်ႈၵႄႈမႄႈႁွင်ႈမၼ်းၼႆႉတႃႇသေႇ သမ်ႉဢမ်ႇမီးၼႃႈလဵၵ်ႉၼႃႈယႂ်ႇ။ ၵူၼ်းၽၢၼ်မႃးၵေႃႈ မၼ်းၵိၼ်၊ ၵူၼ်းမီးမႃးၵေႃႈၵိၼ် ပိုင်ႈဢိင်ၼမ်ႉ။ ၵွပ်ႈၸိူင်ႉၼႆလႄႈ ႁဝ်းလူဝ်ႇဢဝ်ပၢႆးဝူၼ်ႉၼမ်ႉၼၼ်ႉသေလႄႈ မႃးၵေႃႇသၢင်ႈၵၢၼ်ၽွမ်ႉႁူမ်ႈ မႃးၵေႃႇသၢင်ႈၵၢၼ်ပၢႆးမၢၵ်ႈမီးႁဝ်းလႄႈ မႃးၵေႃႇသၢင်ႈပုၼ်ႈတႃႇႁဝ်းၶႃႈ ယူႇႁူမ်ႈၵၼ်။ ၶေႃႈသၢမ် NCA ဝၼ်းမိူဝ်ႈၼႆႉ ၶႂ်ႈသူၸဝ်ႈလဵပ်ႈႁဵၼ်း ပပ်ႉ NCA လုမ်းႁဝ်းၶႃႈ တီႈမူႇၸေႊၵေႃႈမီးယူႇ။ ႁႂ်ႈၵႆႉၶဝ်ႈႁႃလုမ်းႁဝ်း တီႈမူႇၸေႊ။ ယဝ်ႉၵေႃႈ ၸဝ်ႈၼႃႈတီႈႁဝ်း တီႈၸဝ်ႈၵမ်းၶိူဝ်းၶဝ်ၵေႃႈမီးယူႇ။ ၶႂ်ႈၵႆႉဢုပ်ႇၵၼ် လၢတ်ႈၼႄၵၼ်ၼႆႉ ၶေႃႈလူပ်းလင် ဝၼ်းမိူဝ်ႈၼႆႉၼႆႉ မီးၵႃႈၼႆႉသေ တီႈတႄႉမၼ်းတႄႉ ၶၢဝ်းယၢမ်းႁဝ်းၶႃႈၼႆႉ ၶႃႈတေႁႂ်ႈၵူၼ်းမိူင်းထၢမ်ၼမ်ၼမ်ၼႆႉ ၵွပ်ႈပိူဝ်ႈ ၶႃႈႁဝ်းပႃးၶႅၵ်ႇၶိုၼ်ႈမႃး ႁဝ်းၶႃႈၵေႃႈ ပႆႇလႆႈၵိၼ်ၶဝ်ႈ။ ၶႂ်ႈႁႂ်ႈသူၸဝ်ႈ ၵွၵ်ႇလိၵ်ႈၼၼ်ႉၼႆႉ ပၼ်ႁဝ်း ပၼ်တီႈၸဝ်ႈၼႃႈတီႈ၊ ၵွၵ်ႇလိၵ်ႈပၼ်ၸဝ်ႈၼႃႈတီႈ။ လိၵ်ႈၼၼ်ႉ ၵဝ်ၶႃႈတေမိူဝ်းထတ်း၊ ထတ်းယဝ်ႉ ၵဝ်ၶႃႈတေသူင်ႇၶိုၼ်း တီႈမိုဝ်းသူၸဝ်ႈ ၵူႈၵေႃႉၵူႈၵေႃႉ။ ဢၼ်ၼႆႉ ၵွပ်ႈၼႆလႄႈ ၵႂၢမ်းထၢမ်မိူဝ်ႈၼႆႉၼႆႉ သူၶႂ်ႈထၢမ်ဢီႈသင် ပေႃးႁဝ်းၶႃႈ ပေႃးၵဝ်ၶႃႈလၢတ်ႈယဝ်ႉၼႆၼႆႉ ၶႂ်ႈႁႂ်ႈၸဝ်ႈၼႃႈတီႈၶဝ် ၶိုၼ်းမီးသိုပ်ႇလၢတ်ႈ သိုပ်ႇပၼ် ပပ်ႉမၼ်းၵႂႃႇ။ ၽိုၼ်လိၼ်ၼႆႉ ဢဝ်သူင်ႇၶိုၼ်းတင်းမူတ်းၼႃႇ။ မိူဝ်ႈၵၼ်ၼႆႉ ၸင်ႇပႆႇလႆႈၸႅၵ်ႇပၼ် ၸႅၵ်ႇဢဝ်ႁႃႉ။ ပေႃးၸႅၵ်ႇဢဝ်ၵေႃႈ ဢဝ်မိူဝ်းၵမ်းလဵဝ် ၵေႃႈၶႅၼ်းလီ ပေႃးသူၸဝ်ႈတႅမ်ႈဢဝ်ၼႃႇ။ ဢၼ်ၼၼ်ႉဢၼ်ၼိုင်ႈဢႃႈ။ ၵွပ်ႈပိူဝ်ႈၶၢဝ်းယၢမ်းႁဝ်းၶႃႈမၼ်းၵႄႈ ၶႃႈလႆႈၶႂ်ႈႁေႃးပၼ်ၸဝ်ႈၸဝ်ႈ 2-3 ဝၼ်းၼႃႇ။ လွင်ႈၽွမ်ႉႁူမ်ႈဢၼ်လဵဝ်ၵူၺ်းၵေႃႈ ဝၼ်းလဵဝ် လွင်ႈပၢႆးမၢၵ်ႈမီးၼႆႉၵေႃႈ ထႅင်ႈဝၼ်း လွင်ႈ NCA ထႅင်ႈဝၼ်းၼႆႉ 3 ဝၼ်း။ ပေႃးဝႃႈတေလႆႈမႃးဢဝ်ၶၢဝ်းမွင်းသွင်မွင်းဝႆႉ ၵမ်ႈၽွင်ႈၵေႃႈတေပွင်ႇၸႂ်ၽွင်ႈ ၵမ်ႈၽွင်ႈၵေႃႈတေဢမ်ႇပွင်ႇၸႂ်ၽွင်ႈ။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ သူၸဝ်ႈတင်းသဵင်ႈၸိူဝ်းၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ပဵၼ်ၵူၼ်းမီးတၢင်းႁူႉၵူႈၵေႃႉယူႇၼႆ ၶႃႈယုမ်ႇယမ်ၸိူင်ႉၼႆ တေပွင်ႇၸႂ်ငၢႆႈယူႇၼႆ ၶႃႈလူပ်ႉလင်ၵၼ်ၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်းႁဝ်း ယႂ်ႇယႂ်ႇၼမ်ၼမ်ယူႇၼႆၶႃႈ။ ထိုင်မႃးမၢႆၶပ်ႉသၢမ် ႁူဝ်ပဝ်ႈမၢၼ်ႈ ပွၵ်ႈဝဵင်းတွင်ႉထၢမ်ၼႆၶႃႈ။ ဢၼ်ၸိူဝ်းႁူဝ်ပွၵ်ႈၶဝ်ၸိူဝ်းၼႆႉ ၸိူဝ်းတဝၢတ်ႈၽႅဝ်မႃး ႁူဝ်ပွၵ်ႈႁူဝ်မၢၼ်ႈၸိူဝ်းၼႆႉၶႃႈ။ ပေႃးဝႃႈၶႂ်ႈတွင်ႉထၢမ် ႁူဝ်ပဝ်ႈလူင်ႁဝ်းၼႆ ၶႅၼ်းတေႃႈမႃးတွင်ႉထၢမ်လႆႈယူႇၶႃႈ။ ၽိတ်ႈႁပ်ႉယူႇၶႃႈ။